မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ႁဝ်းၶႃႈတေမႃးတွင်ႈထၢမ်ၶႃႈၼေႃႈ ၾၢႆႇၸွႆႈထႅမ်ႁႅင်းၵၢၼ် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈယိၼ်းၸူမ်းတႄႉတႄႉၶႃႈ တီႈၼႃႈၸေႃးယဵၼ်ႁဝ်းၶႃႈ ဝႆႉၶၢဝ်းယၢမ်းဢၼ်မီးၵႃႈၶၼ်ႁေၵေႃႈ မႃးႁူမ်ႈၸွမ်းလၢႆးၵၢၼ်ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ။ ပေႃးၼၼ်ၼႆၸိုင် ၶႃႈတေယွၼ်းတွင်ႈထၢမ်ၵမ်းလဵဝ်ၶႃႈ ဢဝ်ငဝ်းလၢႆးႁႅင်းၵၢၼ်ယၢၼ်မိူင်း ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼေႃႈ ၸူဝ်ႈၶၢဝ်းၼႆႉပဵၼ်ၶၢဝ်းတီႈလူဝ်ႇတေႃႇဝတ်းတေႃႇဝႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ။ လႄႈၵေႃႈ ၵၢၼ်ငၢၼ်းၵေႃႈလူဝ်ႇလႆႈႁဵတ်းၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပဵၼ်ဝႆႉ လွင်ႈလမ်ႇလွင်ႈႁႂ်ႈပိူၼ်ႈၵေႃႈ လွင်ႈတေႃႇဝတ်းတေႃႇဝႆႈၼႆႉၶႃႈၼေႃႈ ၸူဝ်ႈၶၢဝ်းယၢမ်းၼႆႉၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈၵၢၼ်ငၢၼ်းၵၢၼ်ငိုၼ်း ဝႃႈၸိူင်ႉၼႆၶႃႈ လူးပဵၼ်ႁိုဝ်ၽွင်ႈၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈ 2-3 ပီပူၼ်ႉမႃးၵေႃႈ သမ်ႉၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ၽႄႈလၢမ်းႁႅင်းၼႃႇၶႃႈၼေႃႈ။ ၸႂ်ႈၶႃႈ။ ၽႄႈလၢမ်းႁႅင်းၼႃႇ ႁဵဝ်ႇၵေႃႈ လွင်ႈမိူၼ်ၸိူင်ႉဝႃႈ ၵၢၼ်ငၢၼ်းၼႆႉ တိူဝ်းႁႃယၢပ်ႇမႃးႁႃႉ မၢင်ၸိူဝ်းၵေႃႈ မီးၵၢၼ်မီးငၢၼ်းယူႇ ႁဵဝ်ႇၵေႃႈ ယဵၼ်းပဵၼ်ၵူၼ်းမီးၵၢၼ်မီးငၢၼ်းၵႂႃႇႁႃႉၼႆ ဢၼ်ၼႆႉ ငဝ်းလၢႆးပဵၼ်ႁိုဝ်ၽွင်ႈၶႃႈ။ ဢေႃႈၶႃႈ မိူဝ်ႈၶူဝ်ႇဝိတ်ႉ 19 မိူဝ်ႈႁၢဝ်ႈႁႅင်းယူႇၼၼ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ၵမ်ႈၼမ်လႆႈ ဢမ်ႇမီးၵၢၼ်ၵႂႃႇပႅတ်ႈၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈ။ ၵမ်ႈၼမ်ၼမ်ႁႄ တင်းၸုမ်းႁႅင်းၵၢၼ်ယိင်းႁႃ တႃႇလွင်ႈၽဵင်ႇပဵင်းႁဝ်းၶႃႈၵေႃႈ လႆႈဢဝ်ၶဝ်ႈသၢၼ်ဢႃႁၢၼ်ႁႅင်ႈ လူင်းၵႂႃႇၸွႆႈထႅမ်ပၼ် တင်းမူတ်းယူႇတီႈ မွၵ်ႈ 3,000 ၵႂႃႇၶွပ်ႈၶူဝ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈလႆႈ ဢေႃႈ လူင်းၸွႆႈထႅမ်ပဵၼ်ၶဝ်ႈသၢၼ်ဢႃႁၢၼ်ႁႅင်ႈ ဝၢႆးသေၼၼ်ႉမႃး တၢင်းၶဵင်းမႆႇႁဝ်းၶႃႈ လႆႈမီးၵၢၼ်ၼမ်ႉထူမ်ႈၼႂ်းၶဵင်းမႆႇၼၼ်ႉၶႃႈၼႃႇၼေႃႈ။ ဢေႃႈ ႁဝ်းၶႃႈၵေႃႈလႆႈၸွႆႈထႅမ်တီႈပဵၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈၺႃးၼမ်ႉထူမ်ႈႁွင်ႈ တီႈၶဝ်ႈဢွၵ်ႇဢမ်ႇလႆႈၸိူင်ႉၼၼ် ၼိုင်ႈၶွပ်ႈၶူဝ်း ပဵၼ် ဢေႃႈ ငိုၼ်းၵႂႃႇ ၼိုင်ႈၶွပ်ႈၶူဝ်း 3,000 ဝၢတ်ႇၼႆ လႆႈၸွႆႈထႅမ်ၵႂႃႇၸိူင်ႉၼႆၶႃႈ။ ဢေႃႈ လႄႈၵေႃႈ လွင်ႈၵၢၼ်ၵေႃႈ လႆႈၽိတ်းပၵ်းပိူင်မၢႆမီႈၵႂႃႇပၢႆးဢိတ်းၼိုင်ႈၽွင်ႈ ပေႃးဝႃႈမိူၼ်ၸိူင်ႉၼင်ႇဝႃႈ ႁဝ်းႁဵတ်းၵၢၼ်ဝႆႉၸွမ်းလူင်းႁႅမ်းၼႆ လူင်းႁႅမ်း ဢေႃႈ ပိူၼ်ႈပိတ်းၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႄႈ လႆႈဢွၵ်ႇမႃးႁဵတ်းၵၢၼ်တၢင်ႇမဵဝ်း ၼင်ႇႁိုဝ်တေယူႇလွတ်ႈၵႂႃႇဝၼ်းတေႃႇဝၼ်းၼၼ်ႉၶႃႈၼႃႇၼေႃႈ။ ဢေႃႈ ဢေႃႈ ဢၼ်ၼႆႉပဵၼ်ၸူဝ်ႈၶၢဝ်း ၶူဝ်ႇဝိတ်ႉႁၢဝ်ႈႁႅင်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈတေလႆႈဝႃႈ မိူဝ်ႈၽွင်းၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉၼႆ ပီႈၼွင်ႉႁႅင်းၵၢၼ်ၵေႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇ ၸႂ်ႈၶႃႈ ၼမ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၼမ်တႄႉတႄႉၶႃႈ။ ဢၼ်မိူဝ်ႈၵႆႈၼႆႉ လႆႈငိၼ်းဝႃႈ လႆႈၵႂႃႇၸွႆႈထႅမ် 3000 ၼႃႈႁိူၼ်းၼႆၶႃႈၼေႃႈ။ ၸႂ်ႈဢေႃႈ ၸႂ်ႈ။ 3000 ၼႃႈႁိူၼ်းၼႆႉ ၶဝ်ထူပ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈၶႃႈၼႆႉ မီးၵၢၼ်ငၢၼ်းႁဵတ်းႁႂ်ႈဢိတ်းၶႃႈ ဢမ်ႇၼၼ်ၵေႃႈ လႆႈဢွၵ်ႇၵၢၼ်ၵႂႃႇႁဵတ်းၼၼ်ၵမ်းလဵဝ်ၶႃႈ။ ဢေႃႈၶႃႈ ၸိူင်ႉ ႁဝ်းၶႃႈတေယုၵ်ႉတူဝ်ယၢင်ႇမႃး ၼိုင်ႈမဵဝ်းၼၼ်ႉၶႃႈၼႃႇၼေႃႈ။ ဢေႃႈ မိူၼ်ၸိူင်ႉဝႃႈ ၶႅမ်ႉၵေႃႇသၢင်ႈ ႁဝ်းၶႃႈႁဵတ်းၵၢၼ်ၵေႃႇသၢင်ႈ သွင်ၵေႃႉၽူဝ်မေးၼႆႉ ပိူၼ်ႈၵေႃႈတေ ယွမ်းၶၢဝ်းယၢမ်းဝၼ်းႁဵတ်းၵၢၼ်ႁဝ်းၵႂႃႇပႅတ်ႈၼၼ်ႉၶႃႈၼႃႇၼေႃႈ။ ဢေႃႈ မိူၼ်ၸိူင်ႉၼင်ႇ ၵူႈပွၵ်ႈၼိုင်ႈပၢတ်ႈၼႆႉ ႁဝ်းၶႃႈလႆႈႁဵတ်းယူႇ 6 ဝၼ်း ႁိုဝ် 21 ဝၼ်းၼၼ်ႉၶႃႈၼႃႇၼေႃႈ။ ဢေႃႈ တႄႇဝၢႆးသေၶူဝ်ႇဝိတ်ႉမႃး ႁဝ်းၶႃႈၵေႃႈတေလႆႈႁဵတ်းမွၵ်ႈ ၼိုင်ႈပၢတ်ႈ 2 ဝၼ်း 3 ဝၼ်းႁေၵေႃႈ လႆႈၵိုတ်းလိုဝ်ႈၽွင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၸိူဝ်းဢၼ်ပဵၼ် လႆႈႁဵတ်းၵၢၼ်တင်းသွင်ၽူဝ်မေးၼႆႉၵေႃႈ လႆႈမီးၵၢၼ်ၵူၼ်းၸၢႆးၵူၺ်း ဢမ်ႇမီးၵၢၼ်မႄႈယိင်း ႁႂ်ႈမႄႈယိင်းလိုဝ်ႈသဝ်းၵႂႃႇၸိူင်ႉၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မၢင်ၶွပ်ႈၶူဝ်း မၢင်ၼႃႈႁိူၼ်းတႃယေးၵေႃႈ မိူၼ်ၸိူင်ႉၼင်ႇ ၵူႈပွၵ်ႈၶဝ် ယႅၵ်ႈၵၼ်ယူႇဝႆႉ မိူၼ်လုၵ်ႈၵႂႃႇယူႇတိင်ႈ မႄႈယူႇတိင်ႈ ႁဵတ်းၸိူင်ႉၼႆၵေႃႈ မႃးယူႇၸွမ်းၵၼ် ၼင်ႇႁိုဝ်တေလူတ်းၶႃႈၸႂ်ႉၸၢႆႇၼႂ်းႁိူၼ်းႁဝ်းၶႃႈၼႆၼၼ်ႉၶႃႈၼႃႇၼေႃႈ။ လႆႈ မိူၼ်ၸိူင်ႉၼင်ႇ ၵေႃႉၼိုင်ႈ လုၵ်ႈႁဝ်းၶႃႈၶၢတ်ႈႁွင်ႈဝႆႉယူႇၼႆၵေႃႈ ပေႃႈမႄႈႁဝ်းၶႃႈယူႇဝႆႉၼႂ်းၶႅမ်ႉၵေႃႇသၢင်ႈၼႆၵေႃႈ ဢမ်ႇၶၢတ်ႈႁွင်ႈသေ ယၢႆႉၶူဝ်းလဵင်းမႃးယူႇၸွမ်းပေႃႈမႄႈတီႈၶႅမ်ႉၵေႃႇသၢင်ႈၼႆ ၸိူင်ႉၼႆၵေႃႈ မီးဝႆႉတင်းၼမ်ၶႃႈ။ ယွမ်းယူႇၵၼ်မႅပ်ႇ မၼ်းယၢပ်ႇၽိုတ်ႇၵေႃႈယွၼ်ႉၶႃႈၼေႃႈ။ ၸႂ်ႈၶႃႈ ယူႇႁွင်ႈၵႅပ်ႈၵႅပ်ႈ ပိူဝ်ႈ ၸႂ်ႈၶႃႈ တေလူတ်းယွမ်းလႆႈၵႃႈၸႂ်ႉၸၢႆႇၼၼ်ႉ ၸႂ်ႈၶႃႈ ၼေႃႈ။ ယဝ်ႉ ၸႂ်ႈၶႃႈ။ ဢေႃႈ ယဝ်ႉ ၸႂ်ႈၶႃႈ။ ဢေႃႈၶႃႈ ဢၼ်မိူၼ်ၸိူင်ႉၼင်ႇဝႃႈ မိူဝ်ႈပွၵ်ႈၼိုင်ႈၼႆႉ ႁဝ်းၶႃႈလႆႈႁၼ်ၶၢဝ်ႇၶႃႈၼေႃႈ မိူၼ်ၼင်ႇဝႃႈ ၶႃႈ တူၵ်းၵၢၼ်တူၵ်းငၢၼ်းႁေၵေႃႈ ထိုင်တီႈ မီးၵိၼ်မီးယမ်ႉ ၸိူင်ႉၼႆၶႃႈ လူတ်းၸွင်ႇမီးၶႃႈ ငဝ်းလၢႆးပဵၼ်ႁိုဝ်ၽွင်ႈၶႃႈ။ မၼ်းၵေႃႈမီးၽွင်ႈၶႃႈၼေႃႈ ဢမ်ႇမီးၵိၼ်ႁေဢိတ်းယဝ်ႉၼႆ ၶဝ်ႈမႃးႁႃႁဝ်းၶႃႈ တီႈၸုမ်းၼၼ်ႉၶႃႈၼႃႇၼေႃႈ။ ဝႃႈၵၢင်ၶမ်ႈၼႆႉ မီးၶဝ်ႈႁုင်တႄႉတႄႉယဝ်ႉၼႆ ႁဝ်းၶႃႈၵေႃႈလႆႈမီးသေ ၵမ်းၼႆႉ ႁဝ်းၶႃႈၵေႃႈလႆႈၸတ်းပဵၼ် လူင်းထၢၼ်းၼၼ်ႉၶႃႈၼႃႇၼေႃႈ။ တၢင်းထႆး ႁွင်ႉဝႃႈလူင်းထၢၼ်းၼႆ ႁဝ်းၶႃႈတေၸတ်းဝႆႉယူႇတီႈၼႃႈဝတ်ႉၵုမ်မၢၼ်ႈမူင်းၶုၼ်ၸၢႆး ၶၢဝ်းယၢမ်း 1 လိူၼ်တဵမ်ၶႃႈ ဝႃႈ ၵၢင်ဝၼ်းမွၵ်ႈ 10 မူင်းၼႆႉ ႁဝ်းၶႃႈလူင်းၸႅၵ်ႇပၼ်ၶဝ်ႈၵွင်ႈ။ ပေႃးဝၢႆးဝၼ်းမႃး ႁဝ်းၶႃႈဢဝ်ၶဝ်ႈသၢၼ်ဢႃႁၢၼ်ႁႅင်ႈ ၽၵ်းၸိူဝ်းၼႆႉ လူင်းၸႅၵ်ႇပၼ်ၸွမ်းႁိူၼ်း ၸွမ်းၶႅမ်ႉ တီႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈယူႇၼႆၶႃႈ။ ဢေႃႈ။ ဢေႃႈၶႃႈ မိူၼ်ၼင်ႇလွင်ႈပူၼ်ႉပႅၼ်သုၼ်ႇလႆႈၸိူင်ႉၼႆၶႃႈ လူးပဵၼ်ႁိုဝ်ၽွင်ႈၶႃႈ။ လွင်ႈပူၼ်ႉပႅၼ်သုၼ်ႇလႆႈ ၶၢဝ်းယၢမ်းၼႆႉ ပီႈၼွင်ႉႁဝ်းၶႃႈ တေၺႃးၵမ်ႈၼမ်ၼမ်တႄႉ ႁဵတ်းၵၢၼ်ဢမ်ႇလႆႈ ၵႃႈႁႅင်း ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဵတ်းၵၢၼ်ဢမ်ႇလႆႈ ၵႃႈႁႅင်းႁေ ယွၼ်ႉပိူဝ်ႈဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ဢမ်ႇႁူႉပၵ်းပိူင်မၢႆမီႈၼႂ်းမိူင်းထႆးလႄႈ မၢင်ၵေႃႉၵေႃႈ လူႉသုမ်းၵႂႃႇ ႁဵတ်းၵၢၼ်ဢမ်ႇလႆႈၵႃႈၸၢင်ႈၵႂႃႇၵေႃႈမီးတင်းၼမ်။ မၢင်ၵေႃႉႁူႉဝႃႈ တႃႇတေမႃးယွၼ်းတၢင်းၸွႆႈထႅမ်တီႈမူႇၸုမ်းႁဝ်းၶႃႈလႄႈသင် မီးတႆးၵေႃႉႁူႉႁေ ၸီႉလၢၼ်ႇၼႄၵၼ်မႃးႁႃတၢင်းမူႇၸုမ်းႁဝ်းၶႃႈၵေႃႈ မီးဝႆႉတင်းၼမ်ၶႃႈၼေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ႁႅင်းၵၢၼ်တီႈႁဵတ်းၵၢၼ်ဢမ်ႇလႆႈငိုၼ်းၼႆႉ ၵမ်ႈၼမ်တေပဵၼ်ၵၢၼ်ငၢၼ်းၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵမ်ႈၼမ်တေပဵၼ်ၵၢၼ်ၵေႃႇသၢင်ႈၶႃႈ ၵမ်ႈၼမ်ၼမ်ၶႃႈၼေႃႈ။ ၵေႃႇသၢင်ႈၵေႃႈတေမီး ယဝ်ႉၵေႃႈ ႁဵတ်းၵၢၼ် ၸွမ်းတီႈယႂ်ႇယႂ်ႇၼၼ်ႉၶႃႈၼႃႇၼေႃႈ။ တီႈယႂ်ႇယႂ်ႇ တေၵမ်ႈၼမ်ၼမ်တေတူၵ်း ၶႃႈ။ ဢေႃႈ ပွင်ႇဝႃႈ မိူဝ်ႈဢွၼ်တၢင်းၼႆႉ မိူဝ်ႈၽွင်းတီႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈမႃးၶႃႈၼေႃႈ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇဝႃႈ ၸွမ်းသႅၼ်ၸွမ်းလၢၼ်ႉဝႃႈ ၵၢၼ်ဢႅဝ်ႇယဵမ်ႈတွင်ႈတဵဝ်းဝႃႈ ႁဝ်းဝႃႈၸိူင်ႉၼႆ လႆႈႁပ်ႉၽွၼ်းတုမ်ႉယွၼ်ႈၼႆ ၵူၺ်းဢမ်ႇၵႃးၶႃႈၼေႃႈ မိူၼ်ၸိူင်ႉဝႃႈ ၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈၼႆႉ ၸိူင်ႉၼႆၵေႃႈ လႆႈႁပ်ႉပႃးၽွၼ်းတုမ်ႉယွၼ်ႈမႃး လႆႈမိူၼ်ၵၼ်ၶႃႈ။ ဢေႃႈၶႃႈ ၶႃႈ မိူဝ်ႈလဵဝ်ၼႆႉၵေႃႈ သမ်ႉပဵၼ်ၶၢဝ်းတေႃႇဝတ်းတေႃႇဝႆႉ ဢၼ်ၼႆႉ လီသူၼ်ၸႂ်တႄႉၶႃႈၼႃႇ။ မၢင်ၵေႃႉၼႆႉ မီးၵႂၢမ်းထၢမ်ၶႃႈၼႃႇ ဢလူဝ်ႇဝတ်းဝႆႉၼႆႉ မၼ်းမီးပဵၼ်လၢႆမဵဝ်းလူင်ၶႃႈၼႃႇ တီႈၼႂ်းမိူင်းၸိုင်ႈထႆးၼႆႉ ႁဵတ်းၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ လွင်ႈဝတ်းဝႆႉမိူဝ်ႈလဵဝ်ၼႆႉၶႃႈ တႄႉတႄႉ မၼ်းမီးလၢႆမဵဝ်း မီးလၢႆသႅၼ်း ၸိူင်ႉႁိုဝ်ၶႃႈၼၼ်ႉၼေႃႈ။ ၵမ်ႈၼမ်ၼမ် ႁဝ်းၶႃႈတေမီးဝႆႉ PJ ၶႃႈၼေႃႈ ပၢတ်ႉသပွတ်ႉသီလႅင် ၼိုင်ႈမဵဝ်းၶႃႈၼေႃႈ။ ဢၼ်ၼႆႉပဵၼ်ၵၢၼ်ၶဝ်ႈမႃးၼႂ်းမိူင်းထႆး လူၺ်ႈထုၵ်ႇတွင်ႈတၢမ်းၵူတ်းမၢႆၼၼ်ႉၶႃႈၼေႃႈ။ ယဝ်ႉၵေႃႈတေမီး CI သီၶဵဝ် သီၶဵဝ်ၼႆႉ ႁဝ်းၶႃႈတေဢမ်ႇႁွင်ႉဝႃႈ ပၢတ်ႉသပွတ်ႉၶႃႈၼေႃႈ။ ႁဝ်းတေႁွင်ႉဝႃႈ မၢႆၵပ်းတူဝ် မိူၼ်ၸိူင်ႉၼင်ႇ ဢမ်ႇပႆႇလႆႈထုၵ်ႇတူတ်ႇသွပ်ႇဝႃႈ မႃးတီႈတၢင်းလႂ် လုၵ်ႉတီႈလႂ်မႃး ပဵၼ်ၵူၼ်း ၸႂ်ႈယဝ်ႉၶႃႈ။ မၼ်းပဵၼ်ၵူၼ်းတီႈၶဝ်ႈမႃးလူၺ်ႈၽိတ်းၵူတ်းမၢႆ ႁႄမႃးၶိုၼ်ႈဝတ်းဝႆႉ ဝႆႉတၢင်းၼႂ်းမိူင်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်သွင်မဵဝ်းတီႈမီးပႃးဝႆႉၼၼ်ႉၶႃႈၼႃႇၼေႃႈ။ တီႈလူဝ်ႇၸႂ်ႉဝီႇသႃႇ တႄႇမၼ်းၵေႃႈတေမီးထႅင်ႈ မတိၼိုင်ႈၵေႃႈတေပဵၼ်မတိ 29 ထၼ်ဝႃးၼၼ်ႉၶႃႈၼႃႇၼေႃႈ။ 29 ထၼ်ဝႃး 64 ၶႃႈၼေႃႈ။ ဢၼ်ၼႆႉၼႆႉတေပဵၼ်ပိုတ်ႇႁဵတ်းပၼ်ၸိူဝ်းဢၼ်ၶဝ်ႈမႃးၼႂ်းမိူင်းထႆးယဝ်ႉ ပႆႇမီးဝတ်းဝႆႉသင်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဢၢပ်ႈတေ ယၢမ်ႈမီးမႃးယဝ်ႉ ဝၢႆးသေၶူဝ်ႇဝိတ်ႉ 19 မႃးတူၵ်းလူၼ်ႈပဵၼ်မူတ်းမူတ်းႁေ ဢမ်ႇလႆႈတေႃႇဝတ်းတေႃႇဝႆႉၸိူင်ႉၼႆၵေႃႈ ႁဵတ်းၶိုၼ်ႈမႃးပဵၼ်မတိ 28 ၵၼ်ယႃးၼႆႉ ထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဝၢႆးသေၼၼ်ႉၵေႃႈ မိူဝ်ႈဝၼ်းထီႉ 5 ၵရၵတႃးၼႆႉ ၶိုၼ်းႁပ်ႉႁဵတ်းပၼ်ဢၼ်မႂ်ႇမႂ်ႇ တီႈၶဝ်ႈမႃးလူၺ်ႈၽေးၵိုင်ႉၵၢင်ႉမိူင်းႁဝ်းႁေ လၵ်ႉၶလွမ်ၶဝ်ႈမႃးၸိူဝ်းၼၼ်ႉၵေႃႈ ၶိုၼ်းပိုတ်ႇႁဵတ်းပၼ်ထႅင်ႈၵမ်းၼိုင်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈဝၼ်းထီႉ 5 ၵရၵတႃးၼႆႉၶႃႈ။ ဢေႃႈ ၶႃႈ ၵမ်းၶႃႈၼႃႇ မိူဝ်ႈလဵဝ်ၼႆႉ ဢၼ်ဝၢႆးလင်သေ ပေႃးဝႃႈမႃးၵေႃႈ ဝၢႆးလင်သေ ဝၢၼ်ႈမိူင်းႁဝ်းၶႃႈ သုၵ်ႉယုင်ႈမႃးၼႆ ၵူၼ်းၶဝ်ႈမိူင်းၵေႃႈ ၼမ်ႁႅင်းၼႃႇႁႅဝ်ၵေႃႈ မိူင်းထႆးၼႆႉ ပိူၼ်ႈၵေႃႈ ပိုတ်ႇႁဵတ်းပၼ်ဝတ်းမႂ်ႇ ႁဵတ်းဝတ်းမႂ်ႇၶႃႈၼေႃႈ။ ၸႂ်ႈယဝ်ႉၶႃႈ။ ပွင်ႇဝႃႈ ဢၼ်တီႈပိူၼ်ႈတႄႇပိုတ်ႇ ဢၼ်ႁဵတ်းပၼ်ဝတ်းမႂ်ႇၼႆႉၵေႃႈ မတိ 29 ထၼ်ဝႃး မိူဝ်ႈပီ 64 ၸႂ်ႈၶႃႈ ၶႃႈၼေႃႈ။ ယဝ်ႉၵေႃႈ ဢၼ်မတိ 28 ၵၼ်ယႃး သမ်ႉပီသင်ၶႃႈၼႆႉ။ မတိ 65 ၶႃႈ။ ၸႂ်ႈၶႃႈ မတိ 28 ၵၼ်ယႃးၼႆႉၵေႃႈ တေပဵၼ် 64 မိူၼ်ၵၼ်။ ဢၼ်ၼႆႉတေပဵၼ် ၵူၼ်းတီႈတူၵ်းလူၼ်ႈၵႂႃႇႁေ ၶိုၼ်းမႃးၶိုၼ်းၶႃႈ။ ဢေႃႈ ၵူၼ်းတီႈဢမ်ႇလႆႈတေႃႇႁေၵေႃႈ ၶိုၼ်း ပိူၼ်ႈႁပ်ႉႁဵတ်းၵူၼ်းတီႈ ယၢမ်ႈမီးဝႆႉပဝတ်ႉယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉဢမ်ႇၸႂ်ႈပဵၼ်ၵူၼ်းတီႈၶိုၼ်ႈမႂ်ႇ ဢမ်ႇၸႂ်ႈၶႃႈၼႃႇ။ ပဵၼ်ၵူၼ်းတီႈတူၵ်းလူၼ်ႈၵႂႃႇ ၵူၼ်းတီႈ လူႉသုမ်းၶၢဝ်းယၢမ်း တေႃႇဝတ်းဝႆႉ ဢမ်ႇတၼ်းၵိုတ်းႁေၵေႃႈ ၸႂ်ႈ ၸႂ်ႈၶႃႈ ၼင်ႇႁိုဝ်ပေႃးတေတေႃႇၶိုၼ်းလႄႈၼႆႉ ပိူၼ်ႈၵေႃႈၶိုၼ်းမႃး ၶိုၼ်းမႃးပိုတ်ႇပၼ်ၶိုၼ်း ၸႂ်ႈၶႃႈယဝ်ႉ။ ဢၼ် 5 ၵရၵတႃးၼႆႉၶႃႈလူး လိူၼ်ပီသင်ၶႃႈၼၼ်ႉ။ 5 ၵရၵတႃးၼႆႉ ပဵၼ်ပီ 65 ၼႆႉၶႃႈ။ ဢေႃႈ 65 ၼႆႉၶႃႈ။ 65 လိုၼ်းသုတ်းပိူၼ်ႈၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈ လိုၼ်းသုတ်းၼႆႉၶႃႈယဝ်ႉ။ ဢေႃႈ ၶႃႈ ၶႃႈ လွင်ႈဝတ်းဝႆႉ ပွင်ႇဝႃႈ မိူဝ်ႈလဵဝ်ၼႆႉ ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၸႂ်ႉၵေႃႈ တေမီး PJ PJ ၼႆႉၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ပၢတ်ႉသပွတ်ႉသီလႅင်။ ၸႂ်ႈယဝ်ႉၶႃႈ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉ ပီႈၼွင်ႉၶႃႈၵေႃႈ တေမီးၵႂၢမ်းထၢမ်ၵၼ်ၶႃႈၼႃႇဝႃႈ ၶႃႈ ပၢတ်ႉသပွတ်ႉ PJ လႄႈတင်း CI ၼႆႉၶႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၶႃႈၼၼ်ႉ သုၼ်ႇလႆႈသုၼ်ႇပဵၼ်မၼ်း။ သုၼ်ႇလႆႈသုၼ်ႇပဵၼ်တႄႉၵေႃႈ ပႅၵ်ႇပိူင်ႈၵၼ်တူင်ႇတီႈဝႃႈ ပေႃးပဵၼ် PJ သီလႅင် MOU ႁိုဝ်ဝႃႈ တီႈႁဝ်းၶႃႈႁဵတ်းမႃးၼႆႉ မၼ်းပွင်ႇဝႃႈ ႁဝ်းၶႃႈမီးပပ်ႉၶဝ်ႈမိူင်းမႃး ထုၵ်ႇတွင်ႈတၢမ်းၵူတ်းမၢႆၶႃႈ။ ၶႃႈ ႁဝ်းမိူၼ်ၸိူင်ႉၼင်ႇဝႃႈ ပဵၼ်ရႅင်းငၢၼ်းၼမ်းၶဝ်ႈၼၼ်ႉၶႃႈၼႃႇၼေႃႈ။ ဢေႃႈ တႄႇဝႃႈ ထႃႈပဵၼ် CI ၼႆႉ ႁဝ်းၶႃႈတေဢမ်ႇႁွင်ႉပၢတ်ႉသပွတ်ႉႁေ ႁဝ်းၶႃႈတေႁွင်ႉပဵၼ် မၢႆၵပ်းတူဝ်ၵူၺ်း တီႈဝႃႈ တင်းႁဝ်းၶႃႈဢမ်ႇလႆႈၶဝ်ႈမိူင်းမႃး ထုၵ်ႇတွင်ႈတၢမ်းၵူတ်းမၢႆၼၼ်ႉၶႃႈၼႃႇၼေႃႈ။ ဢေႃႈ မၢင်ၵေႃႉၵေႃႈ တေမီးလႅၵ်ႈမၢတ်ႈပုင်ႇတိၼ်ၵူၺ်း ဢမ်ႇမီးဢိင်ႇထောင်ၸုသယိၼ်းၼႆၶႃႈၼၼ်ႉၶႃႈၼႃႇၼေႃႈ။ ၶႃႈ မၢင်ၵေႃႉသမ်ႉ မီးဢိင်ႇထောင်ၸုသယိၼ်း ဢမ်ႇမီးလႅၵ်ႈမၢတ်ႈပုင်ႇတိၼ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉသမ်ႉ ယိုၼ်ယၼ်ဝႃႈ လုၵ်ႉမိူင်းတႆးႁဝ်းၶႃႈမႃး တႄႇဢမ်ႇမီးဝႆႉ မၢႆၵပ်းတူဝ်တၢင်းမိူင်းမၢၼ်ႈသင်သေမဵဝ်း ဢမ်ႇမီးလႅၵ်ႈမၢတ်ႈပုင်ႇတိၼ် ဢမ်ႇမီးဢိင်ႇထောင်ၸုသယိၼ်းၼႆၶႃႈ။ ဢေႃႈ ဢေႃႈ ၼၼ်ႉၵေႃႈမၢႆၶႂၢမ်းဝႃႈ ဢမ်ႇလၢတ်ႈလႆႈဝႃႈ ႁဝ်းလုၵ်ႉတီႈလႂ်မႃးၼႆၼၼ်ႉၶႃႈၼႃႇၼေႃႈ။ ၶႃႈ ဢေႃႈၶႃႈ ပွင်ႇဝႃႈ ၵူၼ်းၵေႃႉဢၼ်တီႈတေႁဵတ်းလႆႈ ပပ်ႉၶၢမ်ႈမိူင်းသီလႅင် ၶႃႈ ၽီၸေႇၼၼ်ႉ တေလႆႈပဵၼ်ၵူၼ်းတီႈမၼ်ႈၸႂ်ဝႃႈ ဢူဝ်ႇၶေႇ ၸဝ်ႈၵဝ်ႇၼႆႉ လုၵ်ႉတီႈဝၢၼ်ႈၼႆႉ မိူင်းၼႆႉမႃးတႄႉတႄႉ မီးဝႂ်ၵပ်းတူဝ်ၶႃႈ။ ဢေႃႈ မီးဝႂ်ၵပ်းတူဝ် မၢတ်ႈပုင်ႇတိၼ်ႇ မီးဢဵင်ႇထွင်ႇသူႉ ဝႂ်မုင်းႁေႃႁိူၼ်း ၸႂ်ႈယဝ်ႉၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ၶႃႈ ၶႃႈ။ ၵူၺ်းၵႃႈ ပေႃးပဵၼ် CI ၼႆတႄႉၵေႃႈ လၢတ်ႈဝႃႈ ၸဝ်ႈၵဝ်ႇၼႆႉ ပဵၼ်ၵူၼ်းတီႈလုၵ်ႉမိူင်းႁူမ်ႈတုမ်မျၢၼ်ႇမႃႇမႃး။ ၸႂ်ႈၶႃႈ။ ၵူၺ်းၵႃႈဝႃႈ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ ဝႂ်ၵပ်းတူဝ်ၵေႃႈ ဢမ်ႇမီး။ ၶႃႈ ၶႃႈ။ ဢဵင်ႇထွင်ႇသူႉယင်းၵေႃႈ ဢမ်ႇမီး။ ၸႂ်ႈၶႃႈ။ ၵူၺ်းၵႃႈ ႁဵတ်း CI လႆႈ။ ႁဵတ်း CI လႆႈၶႃႈ။ ဢေႃႈ ၶႃႈ ၶႃႈ။ ၶႃႈ။ ၵမ်းၼႆႉ သုၼ်ႇလႆႈဢၼ်ယူႇတီႈမိူင်းထႆးၼႆႉၶႃႈ မၼ်းထၢမ်ပိူင်ၵၼ်ၸိူင်ႉၽွင်ႈၶႃႈလႃႇ ၽီၸေႇ လႄႈတင်း CI။ ၶႃႈ သုၼ်ႇလႆႈၼႂ်းမိူင်းထႆးၼႆႉ ပေႃးႁဝ်းၶႃႈၶိုၼ်ႈတေႃႇဝႂ်ၶႂၢင်ႉႁဵတ်းၵၢၼ်ယဝ်ႉၼႆၶႃႈၼၼ်ႉၼႃႇ ၶႃႈၼႃႇၼေႃႈ။ ပေႃးပဵၼ် CI ၼႆႉ ၼၢႆးၸၢင်ႈႁဝ်းၶႃႈ ဢမ်ႇသဵၼ်းဢွၵ်ႇႁေ ႁဝ်းၶႃႈသမ်ႉၵႂႃႇႁဵတ်းၵၢၼ်တီႈမႂ်ႇၼႆႉ ႁဝ်းၶႃႈဢဝ်ၼၢႆးၸၢင်ႈမႂ်ႇႁေ ၵႂႃႇသဵၼ်းၶဝ်လႆႈၸွမ်းၵမ်းသိုဝ်ႈၶႃႈ။ တႄႇပေႃးပဵၼ် ဝႂ်ၽၢတ်ႉသပွတ်ႉသီလႅင်ၼၼ်ႉၶႃႈၼႃႇၼေႃႈ ပဵၼ် ၽီၸေႇ လႄႈ MOU ၼႆႉ တွင်ႈၼႃႇ ႁဝ်းပဵၼ်ရႅင်းငၢၼ်းၼမ်းၶဝ်ႈၼၼ်ႉၶႃႈၼႃႇၼေႃႈ ထုၵ်ႇတွင်ႈတၢမ်းၵူတ်ႇမၢႆၼႆၸိုင် ၼၢႆးၸၢင်ႈႁဝ်းၵေႃႈ တွင်ႈႁဵတ်းၽိတ်းႁႃႈၶေႃႈ ၸင်ႇၵွႆႈဢွၵ်ႇတီႈႁဵတ်းၵၢၼ်တီႈၼၼ်ႈလႆႈၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ပေႃးဝႃႈ ႁဝ်းၶႃႈပဵၼ်ၽၢႆႇၽိတ်းႁေလႄႈ ဢွၵ်ႇၵႂႃႇၼႆ ႁဝ်းၶႃႈတွင်ႈမိူဝ်းမိူင်းႁဝ်းၶႃႈ။ ပေႃးဝႃႈလုၵ်ႉတီႈမိူင်းႁဝ်းၶႃႈမႃး ႁဵတ်းပပ်ႉၶဝ်မႃးယဝ်ႉၵေႃႈ မၼ်းတေမီးဝႃႈ ႁဝ်းၶႃႈတေၵႂႃႇႁဵတ်းၵၢၼ်တီႈၵုမ်ႇပၼီႇၼႆႉၼႆၶႃႈၼႃႇ။ မၼ်းၵမ်းသိုဝ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းႁဵတ်းၽိတ်းႁေလႄႈ ဢွၵ်ႇလႄႈသင် ၼၢႆးၸၢင်ႈဢဝ်ႁဝ်းဢွၵ်ႇလႄႈသင် ၸိူင်ႉၼၼ် မီးတၢင်းလဵဝ်တီႈႁဝ်းၶႃႈလူဝ်ႇလႆႈမိူဝ်းၶိုၼ်းၸိူင်ႉၼၼ်ၵူၺ်းၶႃႈ။ ဢေႃႈ တႄႇပေႃးပဵၼ်ပပ်ႉသီၶဵဝ်ၼႆႉ ပေႃးဝႃႈႁဝ်းဢမ်ႇလႆႈပဵၼ်ရႅင်းငၢၼ်းၼမ်းၶဝ်ႈၼၼ်ႉၵၼ်ၼႃႇၼေႃႈ ႁဝ်းၶႃႈၵႂႃႇႁႃၵၢၼ်လႆႈငၢႆႈၵႂႃႇဢိတ်းၼိုင်ႈၶႃႈ။ ဢေႃႈ ဢၼ်ၼႆႉ ၶႃႈၵေႃႈတိုၵ်ႉႁူႉၵူၺ်းၶႃႈၼႆႉ။ ၸႂ်ႈၶႃႈ။ ပွင်ႇဝႃႈ ပေႃးၶႃႈႁဝ်းၸႂ်ႉ CI ၶႃႈ ၶႃႈႁဵတ်းၵၢၼ်တီႈၼႆႈ ၶႃႈ ၵူၺ်းၵႃႈ မိူဝ်ႈလဵဝ်ၶႃႈဢမ်ႇၶႂ်ႈႁဵတ်းဢႃႈ ၶႃႈ ၶႃႈၵေႃႈဢွၵ်ႇၵႂႃႇႁႃပေႃႈလဵင်ႉမႂ်ႇၵေႃႈ ႁဵတ်းလႆႈၵမ်းလဵဝ်။ ၸႂ်ႈၶႃႈ ၸႂ်ႈၶႃႈ။ ဢမ်ႇလူဝ်ႇ ယဝ်ႉၵေႃႈ ဢမ်ႇလူဝ်ႇသဵၼ်းဢွၵ်ႇၶႃႈ။ ႁဝ်းၶႃႈၸႅင်ႈၶဝ်ဝႃႈ ႁဝ်းၶႃႈဢမ်ႇလႆႈႁဵတ်းၵၢၼ်တီႈသူၸဝ်ႈယဝ်ႉၶႃႈၼႃႇၼႆ။ ၵမ်းၼႆႉ ၼၢႆးၸၢင်ႈႁဝ်းၶႃႈၵေႃႈ တေၵႂႃႇၸႅင်ႈဢွၵ်ႇတီႈၸတ်းႁႃငၢၼ်းၶႃႈ။ ဢေႃႈ ၶႃႈ တေမီးၸိူင်ႉၼၼ်ၶႃႈၼေႃႈ။ ၶၢဝ်းယၢမ်းလႅၵ်ႈပဵၼ်ႇၼၢႆးၸၢင်ႈ ၼၢႆးၸၢင်ႈၵဝ်ႇသဵၼ်းဢွၵ်ႇ ၼၢႆးၸၢင်ႈမႂ်ႇသဵၼ်းဢွၵ်ႇၼႆႉ တေယူႇတီႈ 60 ဝၼ်းၶႃႈ။ 60 ႁဝ်းၶႃႈတွင်ႈႁဵတ်း ၼမ်ၼိူၼ်ၵၢၼ်ၽၢႆႇၼႂ်း 60 ဝၼ်းၶႃႈ။ ၶႃႈ ပေႃးဝႃႈၼၢႆးၸၢင်ႈၵဝ်ႇဢမ်ႇယွမ်းသဵၼ်းဢွၵ်ႇၼႆၶႃႈလူး သမ်ႉတေႁိုဝ်လႆႈၶႃႈၼႆႉ CI ၼႆႉ။ ပေႃးပဵၼ် CI ၼၢႆးၸၢင်ႈဢမ်ႇယွမ်းသဵၼ်းဢွၵ်ႇ လႄႈၵေႃႈ ႁဝ်းၶႃႈယိုၼ်ယၼ်ဝႃႈ ႁဝ်းၶႃႈၵႂႃႇႁဵတ်းၵၢၼ်တီႈမႂ်ႇယဝ်ႉ မီးၼၢႆးၸၢင်ႈတီႈမႂ်ႇယဝ်ႉၼႆ ႁဝ်းၶႃႈဢဝ်ၼၢႆးၸၢင်ႈမႂ်ႇႁေ ၵႂႃႇၸႅင်ႈၶဝ်တီႈၸတ်းႁႃငၢၼ်းၶႃႈ။ လႄႈ ယဝ်ႉၵေႃႈ ၸတ်းႁႃငၢၼ်းတေၶိုၼ်းထူဝ်းၸႅင်ႈတီႈၼၢႆးၸၢင်ႈၵဝ်ႇႁဝ်းဝႃႈ ၵွပ်ႈသင်လႄႈ သူဢမ်ႇမႃးသဵၼ်းဢွၵ်ႇပၼ် ၼႂ်းမိူဝ်ႈလုၵ်ႈၸၢင်ႈၵေႃႉၼႆႉ ဢမ်ႇလႆႈႁဵတ်းၵၢၼ်တီႈသူယဝ်ႉၼႆ ၶဝ်တေလႆႈသဵၶႃႈပပ်ႉၶႃႈ။ ဢူဝ်ႈ ၸႂ်ႈၶႃႈ။ သဵင်ႈၵႃႈပပ်ႉၵႃႈၶႃႈ။ 200,000 ၶႃႈ။ 200,000 ငိုၼ်းထႆးၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢူဝ်ႈႁူဝ်ႈ ၶိုဝ်းပၵ်းပိူင်မီးဝႆႉဝႃႈ ပေႃးသူၸၢင်ႈႁႅင်းၵၢၼ်ယၢၼ်မိူင်း လိုဝ်ဝႃႈ ၶုၼ်မီးလုၵ်ႈၸၢင်ႈၼိုင်ႈၵူၼ်း ၶိုၼ်ႈပႆ ၶုၼ်ၼွင်ႉ ၸႅင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ လုၵ်ႈၸၢင်ႈဢမ်ႇလႆႈယူႇတီႈသူယဝ်ႉၼႆ သူၵေႃႈတွင်ႈၸႅင်ႈဢွၵ်ႇမိူၼ်ၵၼ်။ ပေႃးဝႃႈမၼ်းတေမီးၵႃႈပရၵၼ်ဝႆႉယူႇတီႈ 1,000 ဝၢတ်ႇ တေႃႇၼိုင်ႈႁႅင်းၵၢၼ်ၼိုင်ႈၵေႃႉၶႃႈ။ ဢူဝ်ႈ ဢၼ်ၼႆႉပဵၼ်ၶေႃႈမုၼ်းတီႈလီသူၼ်ၸႂ်တႄႉတႄႉၶႃႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈလဵင်ႉၼၢႆးၸၢင်ႈတီႈဝႃႈ လုၵ်ႈၸၢင်ႈလုၵ်ႈလဵင်ႉဢွၵ်ႇယဝ်ႉၵေႃႈ တေလႆႈၵႂႃႇသဵၼ်းဢွၵ်ႇ၊ ပေႃးဝႃႈဢမ်ႇသဵၼ်းဢွၵ်ႇၵေႃႈ တေၺႃးမႂ်ငိုၼ်း 200,000။ ၶႃႈ ၸႂ်ႈၶႃႈ။ ဢေႃႈ ၶႃႈ ၶႃႈ ၶႃႈ။ ၵမ်းၼႆႉ ႁဝ်းတေၶိုၼ်းမႃးထၢမ်ၶိုၼ်းတီႈၽီႇၸေႇၼႆႉ။ ၶႃႈ ၽီႇၸေႇၼႆႉ ပွင်ႇဝႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းၵၢၼ်တီႈၼႆႈ ႁဵတ်းၵၢၼ်တီႈၸွမ်းပေႃႈလဵင်ႉၼၢႆးၸၢင်ႈၼႆႉ ၶႃႈ ၶႂ်ႈဢွၵ်ႇယူႇၵေႃႈ ပေႃးဝႃႈဢမ်ႇမီးတၢင်းၽိတ်းႁႃႈမဵဝ်းၼႆ ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ဢွၵ်ႇဢမ်ႇလႆႈၶႃႈ။ တၢင်းၽိတ်းႁႃႈမဵဝ်းၼႆႉ ပဵၼ်သင်ၽွင်ႈ ၸွင်ႇလႆႈၸၢင်ႈလၢတ်ႈလႄႈ။ တၢင်းၽိတ်းၼၢႆးၸၢင်ႈၶႃႈၼေႃႈ။ တၢင်းၽိတ်းၼၢႆးၸၢင်ႈ ထိုင်ၸႃႉဢွၵ်ႇလႆႈၶႃႈ။ ဢေႃႈ ထိုင်ၸႃႉၵႂႃႇၸႅင်ႈၸတ်းႁႃငၢၼ်းႁႂ်ႈႁႃၵၢၼ်မႂ်ႇလႆႈၼၼ်ႉၶႃႈၼႃႇၼေႃႈ။ ၶႃႈ ၵေႃႈ လႄႈၵေႃႈ ႁဝ်းၵေႃႈတွင်ႈၸႅင်ႈတီႈပေႃႇရိသတ်းတီႈဢဝ်ႁဝ်းၶဝ်ႈမႃးၼႂ်းမိူင်းထႆး မိူဝ်ႈယၢမ်းႁဝ်းတေၶဝ်ႈမႃးမႂ်ႇမႂ်ႇၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃႇရိသတ်းၼႆႉၵႂႃႇႁွင်ႉ ၵႂႃႇလွင်ႈလပ်ႉႁဝ်းမႃးဝႆႉၼၼ်ႉၶႃႈၼႃႇၼေႃႈ။ ၶႃႈ ဢေႃႈၶႃႈ ၼၢႆးၸၢင်ႈ ၼိုင်ႈ ၼၢႆးၸၢင်ႈသဵဝ်ႇၸီးဝိတ်ႉၼႆၶႃႈဝႃႈၼေႃႈ။ ဢေႃႈ သွင် ၼၢႆးၸၢင်ႈလူမ်ႉလလၢႆးၼႆၶႃႈဝႃႈ။ သၢမ် မိူၼ်ၸိူင်ႉၼင်ႇဝႃႈ ႁဵတ်း ၼႃႈၵၢၼ်ၶဝ် မိူၼ်ၸိူင်ႉၼင်ႇ ၽူၼ်ၽလိတ်ႉမၼ်း ဢဝ်မွႆးၵႂႃႇ ဢွၼ်ႇၵႂႃႇၼၼ်ႉၶႃႈၼႃႇၼေႃႈ။ လႄႈၵေႃႈ သီႇၼၼ်ႉၶႃႈၼႃႇၼေႃႈ တီႈယူႇတီႈၵိၼ်လုၵ်ႈၵူၼ်းငၢၼ်းဢမ်ႇလီၼၼ်ႉၶႃႈၼႃႇၼေႃႈ။ လႄႈၵေႃႈ ထႅင်ႈၶေႃႈၼိုင်ႈၼႆႉ ဢမ်ႇလႆႈၸွမ်းၼင်ႇၶေႃႈတူၵ်းလူင်းတီႈႁဝ်းၸၢင်ႈၵၼ်ဝႆႉ ၶႃႈၸၢင်ႈဝၼ်းၶၢၼ်ႁိုဝ် ဢမ်ႇၸၢႆႇၸွမ်းၼင်ႇ ၼႂ်းသၼ်ယႃးၵၢၼ်ၸၢင်ႈငၢၼ်းႁဝ်းၶႃႈဝႆႉၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ပေႃးဝႃႈမီးၸိူင်ႉၼႆၵွၼ်ႇ ၸင်ႇတေဢွၵ်ႇၵၢၼ်လႆႈ။ ၸႂ်ႈၶႃႈ။ ၵူၺ်းၵႃႈဝႃႈ တေလႆႈမီးသဝ်သေလၵ်းထၢၼ် လၢတ်ႈလၢႆလၢႆတႄႉၵေႃႈ ဢမ်ႇလႆႈ။ လၢတ်ႈလၢႆလၢႆ ဢမ်ႇလႆႈၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈဢမ်ႇလႆႈၵႃႈၸၢင်ႈ ၸွမ်းၼင်ႇႁဝ်းၶႃႈတူၵ်းလူင်းၵၼ်ဝႆႉၼႆ ၼႂ်းပၵ်းပိူင်မၢႆမီႈ ၵႃႈႁႅင်းၶၼ်ႈတၢမ်ႇ ၼႂ်းၵဵင်းမႆႇၼႆႉ ယူႇတီႈ 340 ယဝ်ႉၶႃႈၼေႃႈ။ ဢေႃႈ သူမ်မုတ်ႉဝႃႈ ၼႂ်းသၼ်ယႃးၵၢၼ်ၸၢင်ႈငၢၼ်းႁဝ်းၶႃႈၼၼ်ႉ ႁဝ်းၶႃႈတႅမ်ႈဝႆႉဝႃႈ ႁဝ်း ၼၢႆးၸၢင်ႈတေၸၢႆႇပၼ်ႁဝ်း ၸွမ်းၼင်ႇပၵ်းပိူင်မၢႆမီႈမီး။ ဢေႃႈ တႄႇဝႃႈ ၶဝ်သမ်ႉမႃးၸၢႆႇပၼ်ႁဝ်း 1 ဝၼ်း 300 ၵူၺ်းၼႆ ဢၼ်ၼႆႉ ပေႃးၼၢႆးၸၢင်ႈႁဝ်းၶႃႈၸၢႆႇငိုၼ်းၼႆ ဢမ်ႇဝႃႈတေပဵၼ်ငိုၼ်း မၼ်းတေမီးလၵ်းထၢၼ် သလိပ်ႉဢူၼ်းငိုၼ်းၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ တေမီး ႁဝ်းၶႃႈလႆႈသဵၼ်းႁပ်ႉငိုၼ်းၼႆ တေမီးၸိူင်ႉၼႆၶႃႈ။ ပေႃးပဵၼ် MOU ၼမ်းၶဝ်ယႂ်ႇယႂ်ႇၼႆ တေမီးၸွမ်းၼင်ႇပၵ်းပိူင်ၵၢၼ်ၸၢင်ႈငၢၼ်းဝႆႉယူႇၼႆၶႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်း PJ ၼႆတင်း MOU ၼႆႉ မၼ်းပဵၼ်ဢၼ်လဵဝ်ၵၼ်ၶႃႈ မိူၼ်ၵၼ်ၶႃႈ။ PJ MOU မိူၼ်ၵၼ်ၶႃႈ တႄႇဝႃႈ PJ ၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇႁဵတ်းတီႈတႃႈၶီႈလဵၵ်းၶဝ်မႃး တႄႇပေႃးပဵၼ် MOU ၼႆႉ ႁဝ်းၶႃႈတေႁဵတ်းတီႈယၢင်ႇၵုင်ႇၶဝ်မႃးၶႃႈ။ ဢေႃႈၶႃႈ တေယူႇတီႈဝႃႈ ႁဝ်းၶႃႈၶဝ်ႈမႃးတၢင်းလႂ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတေ မိူၼ်ၸိူင်ႉၼင်ႇဝႃႈ ႁဝ်းၵႂႃႇၸႃႉႁဵတ်းတီႈလႅမ်မၼ်းတီႈလႂ်ၶဝ်ႈမႃးၼၼ်ႉၶႃႈ။ ၶႃႈ တႄႇဝႃႈ PJ ၼႆႉ ၵမ်ႈၼမ်ၼမ်ၼႆႉ တေပဵၼ် ၽၢတ်ႉသပွတ်ႉသီမူင်ႈလႅမ်ၵဝ်ႇၵဝ်ႇ ႁေၵေႃႈ ဢွၵ်ႇမိူဝ်းပိၼ်ႇႁဵတ်းပဵၼ်သီလႅင်ၶဝ်ႈမႃး ၵေႃႈတေတတ်းမႃးလူၺ်ႈပဵၼ် PJ ၼႆၶႃႈၼေႃႈ။ ၶႃႈ တႄႇဝႃႈ ပေႃးပဵၼ်လုၵ်ႈလင်လင်ၼႆႉမႃး တေပဵၼ် ၵမ်ႈၼမ်ၼမ် တေပဵၼ် MOU ၶႃႈ။ ဢေႃႈ MOU ႁေ ယဝ်ႉၵေႃႈ ရႁတ်ႉၶွင်မၼ်း တၢင်းသုင်ၼႆႉ တေပဵၼ်ဝႃႈ ME ၼႆၶႃႈၼေႃႈ။ ME ၶႃႈ။ ဢေႃႈ ပွင်ႇဝႃႈ PJ လႄႈတင်း MOU ၼႆႉ မိူၼ်ၵၼ် မိူၼ်ၵၼ်ၶႃႈ မိူၼ်ၵၼ်ၶႃႈ။ ဢေႃႈ သုၼ်ႇလႆႈသုၼ်ႇပဵၼ် ထုၵ်ႇၵူႈမဵဝ်းၵေႃႈ မိူၼ်ၵၼ်ၶႃႈ။ ၶႃႈ ၶႃႈ ၶႃႈ။ ၸႂ်ႈယဝ်ႉၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ မိူဝ်ႈၵႆႈၶႃႈၼေႃႈ PJ ၶႃႈၼေႃႈ ဢၼ် ၶႃႈ ႁဵတ်းၵၢၼ်ၸွမ်းပေႃႈလဵင်ႉမႄႈလဵင်ႉၵေႃႈၼႆႉ ၶႃႈ ယဝ်ႉၵေႃႈ ဢူဝ်ႇၶေႇ ပေႃႈလဵင်ႉၼၢႆးၸၢင်ႈၼႆႉ ၶဝ်ႁဵတ်းၽိတ်းၸွမ်းၼင်ႇႁႃႈၶေႃႈတီႈဝႃႈမႃးၼၼ်ႉၼေႃႈၶႃႈ။ ၶႃႈ ၵေႃႈၼႆႉ တေၶႂ်ႈဢွၵ်ႇၵၢၼ် ၶႃႈ ႁႅင်းၵၢၼ်ၶႂ်ႈဢွၵ်ႇၵၢၼ်ၼႆႉ မၼ်းတေလႆႈႁိုဝ်ၶႃႈၼၼ်ႉ။ ႁဝ်းၶႃႈၵႂႃႇတိူင်ႇတီႈသမ်ၼၵ်းငၢၼ်းၸတ်းႁႃငၢၼ်းၸင်ႇဝတ်ႉၶႃႈ။ ဢေႃႈ ၸင်ႇႁဝ်းယူႇၸင်ႇဝတ်ႉလႂ်ၵေႃႈ ႁဝ်းၵေႃႈၵႂႃႇတိူင်ႇတီႈၼၼ်ႈၶႃႈၼေႃႈ။ ဢေႃႈ ဝႃႈႁဝ်းၶႃႈႁဵတ်းၵၢၼ်ၸွမ်းတီႈၼႆႈ ဢမ်ႇၵျေႃႇဢမ်ႇသိူဝ်းယဝ်ႉ ယွၼ်ႉပိူဝ်ႈၸိူင်ႉၼၼ်ၸိူင်ႉၼႆၼႆၵေႃႈ ႁဝ်းၵေႃႈၵႂႃႇလၢတ်ႈပိူၼ်ႈ ယဝ်ႉၵေႃႈ တၢင်းၸဝ်ႈၼႃႈတီႈၸတ်းႁႃငၢၼ်းပိူၼ်ႈၵေႃႈ တေထူဝ်းႁႃၼၢႆးၸၢင်ႈႁဝ်း ႁႂ်ႈမႃးၸီႉၸႅင်ႈႁေ ႁႂ်ႈသဵၼ်းဢွၵ်ႇပၼ်ၵၼ်ငၢႆႈငၢႆႈ ၸိူင်ႉၼၼ်ၶႃႈ။ ပေႃးဝႃႈသဵၼ်းဢွၵ်ႇပၼ်ယဝ်ႉၵေႃႈ ႁဝ်းၶႃႈၵေႃႈၵႂႃႇႁႃၵၢၼ်မႂ်ႇၶႃႈ။ ၵႂႃႇႁႃၵၢၼ်မႂ်ႇလႆႈၼေႃႈ။ ၸႅင်ႈတီႈပေႃႇရိသတ်းဢွၼ်ႁဝ်းၶဝ်ႈမႃးၼၼ်ႉ ၶဝ်တေၸတ်းႁႃပၼ်ႁဝ်းၶိုၼ်း ၸိူင်ႉၼႆၶႃႈ။ ဢေႃႈ ဝႃႈႁဝ်းၶႃႈၶဝ်ႈမႃးၸွမ်းပေႃႇရိသတ်းၶဝ်ၶႃႈၼေႃႈ။ ဢေႃႈ ႁဝ်းၶႃႈဢမ်ႇလႆႈႁဵတ်းၵၢၼ်ၸွမ်းပေႃႇရိသတ်းတီႈသူႁႃပၼ်ယဝ်ႉ ႁဝ်းၶႃႈတေၵႂႃႇႁဵတ်းမႂ်ႇၼႆၶႃႈ။ ဢေႃႈ ၶႃႈ ၶႃႈ။ ဢၼ်မိူဝ်ႈၵႆႈဝႃႈ တေလႆႈပွင်ႇမိူင်းၵူၺ်း ဢၼ်ဝႃႈၼၼ်ႉ ႁၢမ်ႈႁိုဝ်ၶႃႈၼၼ်ႉ။ ထႃႈပဵၼ်လႅမ်သီလႅင်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈဢမ်ႇ ပေႃႈလဵင်ႉၼၢႆးၸၢင်ႈ ဢမ်ႇလႆႈႁဵတ်းၽိတ်းသင်သေ ႁဝ်းၶႃႈပဵၼ်ၽၢႆႇၽိတ်းၶႃႈ။ ၼိုင်ႈ ႁဝ်းၶႃႈဢမ်ႇႁဵတ်းၵၢၼ်ပၼ်ၶဝ်လီႁႃႉ၊ ဢမ်ႇၼၼ် ႁဝ်းၶႃႈၵႂႃႇႁဵတ်းၽိတ်းပၵ်းပိူင်မၢႆမီႈ ၸွမ်းပေႃႇရိသတ်းၶဝ်ႁႃႉၼႆ ဢၼ်ၼၼ်ႉ ပိူၼ်ႈၼၢႆးၸၢင်ႈလိုပ်ႈဢွၵ်ႇ ၼိုင်ႈၶႃႈၼေႃႈ၊ ၼိုင်ႈ ၼၢႆးၸၢင်ႈလိုပ်ႈဢွၵ်ႇ၊ သွင် ဢမ်ႇၶႂ်ႈႁဵတ်းၵၢၼ်ၸွမ်းၶဝ်ယဝ်ႉလႄႈ ယူႇလီလီ ႁဝ်းၶႃႈဢွၵ်ႇမႃးၼႆ ႁဝ်းၶႃႈတွင်ႈလႆႈ ဢမ်ႇပိၼ်ႇၼၢႆးၸၢင်ႈလႆႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတွင်ႈပွၵ်ႈမိူဝ်းႁေ တွင်ႈၵႆႁႃပေႃႇရိသတ်းတီႈႁွင်ႈ ႁပ်ႉၵူၼ်းတၢင်ႇလၢဝ်းၼႆၼၼ်ႉၶႃႈ။ ဢေႃႈ တွင်ႈလႆႈမိူဝ်းၶိုၼ်းၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ၶႃႈ ၵမ်းၼႆႉ ႁဝ်းၶႃႈတေမႃးထႅင်ႈၶေႃႈၼိုင်ႈ ၼႂ်းပီၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တေၵႂၢင်ႈၵၼ်ၶႃႈၼႃႇ ပႃးၸဵမ်တူဝ်ၶႃႈၵေႃႈ ၵႂၢင်ႈယူႇ။ ဢေႈ ႁဵတ်းသင်လႄႈ ဝတ်ႉဝႆႉၼႆႉ မၼ်းမိူၼ်ၵၼ်ၼႃႇ ဝီႇသႃႇၼႆႉ မၢင်ၵေႃႉၼႆႉ တေႃႇဝီႇသႃႇလႆႈ 2 ပီ တေႃႇဝႆႉႁဵတ်းၵၢၼ်ၵေႃႈလႆႈ 2 ပီ ၵူၺ်းၵႃႈဝႃႈ မၢင်ၸိူဝ်းႁမ်ႉ ဝီႇသႃႇၵေႃႈလႆႈပီၵူၺ်း ဝႆႉႁဵတ်းၵၢၼ်ၵေႃႈလႆႈပီၵူၺ်းၼႆ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉႁိုဝ်ၶႃႈၼႆႉ။ ဢေႃႈၶႃႈ တီႈသမ်ႉလႅၵ်ႈၼႄ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵူႈၵေႃႉၶႃႈၼေႃႈ။ ဢၼ်တီႈဝႃႈ လႆႈပီၼိုင်ႈ 2 ပီ ဢၼ်ဝႃႈၼၼ်ႉ မၼ်းယူႇတီႈဝႃႈ ႁႃႉ မိူဝ်ႈပီဢွၼ် မိူဝ်ႈပီၵၢႆၼၼ်ႉၶႃႈၼႃႇၼေႃႈ၊ မိူဝ်ႈပီ 2565 ၼၼ်ႉၶႃႈၼႃႇၼေႃႈ။ ၶႃႈ ႁဝ်းၶႃႈၵႂႃႇတေႃႇဝႆႉၶႂၢင်ႉႁဵတ်းၵၢၼ် ၵွၼ်ႇဝၼ်းထီႉ 1 သိင်ႁႃ ၸွင်ႇၸႂ်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းတေႃႇၵွၼ်ႇဝၼ်းထီႉ 1 သိင်ႁႃၼႆႉၼႆၶႃႈၼေႃႈ၊ ဢမ်ႇဝႃႈႁဝ်းတေပဵၼ်သီၶဵဝ် သီလႅင် ဢမ်ႇဝႃႈႁဝ်းတေပဵၼ်မတိသင် ႁဝ်းၶႃႈၵေႃႈတေလႆႈ 2 ပီၼႆၶႃႈၼေႃႈ။ မၼ်းပဵၼ်ရပူပ်ႇလွၵ်ႉၵမ်းလဵဝ်ၶႃႈၼေႃႈ၊ မၼ်းပဵၼ်ရပူပ်ႇလွၵ်ႉ မၼ်းပဵၼ်ရပူပ်ႇဢွၼ်ႇလၢႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇယိုၼ်ႈပုပ်ႉ ၶဝ်ၵေႃႈတေတူၺ်းဝႃႈ မိူဝ်ႈပီၵၢႆႁဝ်းၶႃႈတေႃႇၵွၼ်ႇႁႃႉ တေႃႇလင်ၼႆၶႃႈ။ ဢေႃႈ တေတူၺ်းတီႈၼၼ်ႈၼၼ်ႉၶႃႈၼႃႇၼေႃႈ။ တႄႇပေႃးဝႃႈႁဝ်းၶႃႈတေႃႇဝၢႆးလိုၼ်း ဝၼ်းထီႉ 1 သိင်ႁႃၼႆ ႁဝ်းၶႃႈတေလႆႈပီလဵဝ်ၵူၺ်းၶႃႈ။ ဢမ်ႇဝႃႈတေပဵၼ် ပပ်ႉၶၢမ်ႈမိူင်းႁႃႉ ဢမ်ႇဝႃႈတေပဵၼ်ၶိုၼ်ႈထပဵၼ်း လူၺ်ႈမႆႈမီးၼၢႆးၸၢင်ႈမႃးၵွၼ်ႇႁႃႉ ပဵၼ်မတိဢီႈသင်ၵေႃႈၶႃႈယဝ်ႉၶႃႈၼေႃႈ။ ပေႃးႁဝ်းၶႃႈတေႃႇဝၢႆးလိုၼ်းဝၼ်းထီႉ 1 သိင်ႁႃၼႆ ႁဝ်းၶႃႈတေလႆႈပီလဵဝ်ၵူၺ်းၼႆ ရပူပ်ႇမၼ်းလွၵ်ႉၶႃႈ။ ဢေႃႈၶႃႈ။ ၵမ်းၼႆႉ မၼ်းႁၢမ်ႈပိူင်ႈၵၼ်ဢီႈသင်ၸိူင်ႉႁိုဝ်ၶႃႈလႃႇၼၼ်ႉ ၵွၼ်ႇ 1 လိူၼ်ဢေႃးၵၢတ်ႉၶႃႈၼေႃႈ။ ဢေႃႈၶႃႈ လိူၼ်ဢေႃးၵၢတ်ႉၼႆႉ ႁၢမ်ႈဝႃႈလႆႈ 2 ပီ။ တၢင်းၽူႈမီးပုၼ်ႈၽွၼ်းႁဝ်းၶႃႈ တၢင်းမိူင်းမၢၼ်ႈၼၼ်ႉၶႃႈၼႃႇၼေႃႈ။ လႆႈမီးပၼ်ႁႃဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ လႆႈမီးတၢင်းယၢပ်ႇၽိုတ်ႇ လႆႈမီးလွင်ႈၶွင်ႉၶမ်ဢိတ်းၼိုင်ႈႁႄ လႅမ်ႈသီလႅင်ၵေႃႈ ႁဵတ်းဢမ်ႇတၼ်းၼႆၶႃႈၼေႃႈ။ ယဝ်ႉၵေႃႈ သုၼ် CI သုၼ်ႁဵတ်းပပ်ႉလႅမ်ႈသီၶဵဝ်ႁဝ်းၶႃႈၵေႃႈ မီးပၼ်ႁႃဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ၵၢၼ်ၸွင်ႇၶိဝ်းၼႂ်းသေဝဵၼ်ႇၵေႃႈ မီးရပူပ်ႇလူမ်ႉလဵဝ်ဢိတ်းၼိုင်ႈၼႆၵေႃႈ လႆႈၵိုတ်းလိုဝ်ႈၵႂႃႇ လႆႈၵိုတ်းႁဵတ်းဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ပေႃးႁဵတ်း ပေႃးၵိုတ်းၵႂႃႇ မၼ်းၶျလေႃးၵႂႃႇႁေၵေႃႈ မၼ်းၵေႃႈလႆႈ ၵၢၼ်ၶဝ်ၵေႃႈလႆႈၼမ်မႃးထႅင်ႈၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်မႃး တၢင်းရပူပ်ႇလတ်းၼၼ်ႉၶႃႈၼႃႇၼေႃႈ တၢင်းၽၢႆႇမိူင်းထႆးၼႆႉၵေႃႈ ၶယၢႆဝေးလႃးပၼ်ဝႃႈ ထိုင်မႄးမႆႈမီးလႅမ်ႈ မိူၼ်ၸိူင်ႉဝႃႈ သူဢမ်ႇပႆႇမီးလႅမ်ႈ ပႆႇမီးဝီႇသႃႇၵေႃႈ မႃးယိုၼ်ႈဝႂ်ၶႂၢင်ႉႁဵတ်းၵၢၼ်ဝႆႉၵွၼ်ႇၵေႃႈလႆႈၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပပ်ႉမၼ်းတင်းဝီႇသႃႇမၼ်း ပိူၼ်ႈၵေႃႈၶယၢႆဢွၵ်ႇၵႂႃႇထႅင်ႈ တေႃႇထိုင်ဝၼ်းထီႉ 15 လိူၼ်မေႇ 15 လိူၼ်ၽိုတ်ႉသၽႃႇၶႃႈ။ ၸႂ်ႈယဝ်ႉၶႃႈ။ ၶယၢႆၵႂႃႇပၼ် 3 လိူၼ်ၶႃႈ။ ၶႃႈ ဢၼ်ၼႆႉၼႆႉ ပေႃးဝႃႈမႃးတူၺ်းၼႆႉ ပိူၼ်ႈၵေႃႈယွၼ်ႇယၢၼ်ပၼ်ၼႆၶႃႈ။ ၸႂ်ႈၶႃႈ။ ၵူၺ်းၵႃႈဝႃႈ ပေႃးမႃးတူၺ်းၼႂ်းၾၢႆႇၶွင်ပီႈၼွင်ႉႁႅင်းၵၢၼ်ၵေႃႈ ပီႈၼွင်ႉႁႅင်းၵၢၼ်ၵေႃႈ ၵႂၢင်ႈၸွမ်းၶႃႈၼႃႇ။ ၸႂ်ႈၶႃႈ။ ပေႃးယွၼ်ႉဝႃႈ ၶၢဝ်းယၢမ်းၼႆႉ မၼ်းပုပ်ႉ မၼ်းဝႆးၼႃႇၶႃႈ။ ၸႂ်ႈၶႃႈ။ ဢၼ်တီႈပိူၼ်ႈၶိုၼ်းမႃးပိုၼ်ၽၢဝ်ႇဝႃႈ ဢူဝ်ႇၶေႇ သူဢမ်ႇပႆႇလႆႈဝီႇသႃႇ ၽၢတ်ႉသ်ပွတ်ႉ သူပႆႇလႆႈတွၵ်ႇဝီႇသႃႇၵေႃႈ ဢမ်ႇပဵၼ်သင် မႃးတေႃႇဝတ်းဝႆႉလႄႈဝႃႈၼႆၵေႃႈ ပိူၼ်ႈၸင်ႇႁႃပိုၼ်ၽၢဝ်ႇမႃး မိူဝ်ႈဢမ်ႇႁိုင်ႁၢင်ႈၼႆႉၵူၺ်း။ ၸႂ်ႈၶႃႈ။ ၸႂ်ႈမႅၼ်ႈၶႃႈၼေႃႈ။ 10 ဝၼ်း ၸိူင်ႉၼႆၵေႃႈ ယွၼ်ႉၼၼ်ႉ။ တႄႉတႄႉၼႆႉ ဢမ်ႇၸႂ်ႈၶႃႈၼေႃႈ။ တႄႉတႄႉ တႄႉ ႁဝ်းၶႃႈလူဝ်ႇလႆႈတူၺ်းပပ်ႉႁဝ်းၶႃႈ ဝႃႈၸိူင်ႉ ထႃႈပဵၼ်သီလႅင်ၼႆ မၼ်းတေႃႇလႆႈၵွၼ်ႇ 3 လိူၼ်ၶႃႈ။ ႁဝ်းၶႃႈယိုၼ်ႈတေႃႇၵွၼ်ႇ 3 လိူၼ်လႆႈၶႃႈၼေႃႈ။ ဢမ်ႇၸႂ်ႈဝႃႈ ပိူၼ်ႈပိုတ်ႇတေႃႇယဝ်ႉ ႁဝ်းတွင်ႈၵႆၵႂႃႇတေႃႇ ဢမ်ႇၼၼ်ၵေႃႈ ပပ်ႉႁဝ်းတေမူတ်း လူဝ်ႇထႅင်ႈယူႇ 4-5 ဝၼ်း 14 15 ဝၼ်းၵႂႃႇ ၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ။ မၼ်းသႃမၢတ်ႈၵႂႃႇတေႃႇလူင်ႈၼႃႈလႆႈၶႃႈ။ ၵႂႃႇယွၼ်းတေႃႇလူင်ႈၼႃႈလႆႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၸႂ်ႈဢေႃႈ။ မၢႆထိုင်တေႃႇၽၢတ်ႉသ်ပွတ်ႉၶႃႈ။ ၸႂ်ႈၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ယဝ်ႉၵေႃႈ ပေႃးပဵၼ်မတ်ႉတီႇ 29 ထၼ်ဝႃးၼေႃႈ ယဝ်ႉၵေႃႈ မတ်ႉတီႇ 5 ၵရၵတႃးၼေႃႈ ၸိူဝ်းၼႆႉ ၶဝ်ပႆႇယၢမ်ႈမီးလႅမ်ႈမႃးၼႆႉ ပိူၼ်ႈလၢတ်ႈဝႃႈ ပေႃးသူၶိုၼ်ႈထပဵၼ်းရႅင်းငၢၼ်းဝႆႉ ပေႃးသူမီးဝႂ်ၶႂၢင်ႉႁဵတ်းၵၢၼ်ယဝ်ႉၵေႃႈ ႁႂ်ႈၵႂႃႇၸွင်ႇၶိဝ်းတီႈသေဝဵၼ်ႇႁေ ယိုၼ်ႈႁဵတ်းလႅမ်ႈၸွမ်းၵမ်းလဵဝ်လႆႈ။ တႄႇပီႈၼွင်ႉႁဝ်းၶႃႈ ႁမ်ႉဢမ်ႇပွင်ႇၸႂ်ႁေ ပႂ်ႉပိူၼ်ႈလၢတ်ႈၵၼ် သေႃႇသူၼ်းၵၼ်ႁေ တွင်ႈၵႆၵႂႃႇႁဵတ်းၼၼ်ႉၶႃႈၼႃႇၼေႃႈ။ ၶႃႈ တႄႇလွင်ႈတႄႉမၼ်းတႄႉ ဝၢႆးသေသူၶိုၼ်ႈထပဵၼ်းတၢင်ႇလၢဝ်ႈ ဝၢႆးသေသူမီးဝႂ်ၶႂၢင်ႉႁဵတ်းၵၢၼ် ယွၼ်းၶႂၢင်ႉႁဵတ်းၵၢၼ်ယဝ်ႉ သူလူဝ်ႇလႆႈႁႃၶၢဝ်းတၢင်း ႁိုဝ်ဝႃႈ ႁႃသဵၼ်ႈတၢင်း တႃႇတေၵႂႃႇႁဵတ်းပပ်ႉလႄႈဝီႇသႃႇၼႆၶႃႈ ၵမ်းလဵဝ်ၶႃႈၼေႃႈ။ ဢေႃႈ ၶႃႈ။ ဢေႃႈၶႃႈ ၶႃႈ။ ၸႂ်ႈဢေႃႈ။ လွင်ႈတၢင်းပဵၼ်ၼႆ ဢၼ်မၢႆထိုင် ဢၼ်တီႈတေႃႇဝတ်း တေႃႇဝႂ်ႁဵတ်းၵၢၼ်ၼႆႉၼၼ်ႉၶႃႈၼႃႇၼေႃႈ ဢၼ်ပိူၼ်ႈၶိုၼ်းပိုၼ်ၽၢဝ်ႇဝႃႈ ၽၢတ်ႉသ်ပွတ်ႉႁဝ်းပႆႇယဝ်ႉ ဝီႇသႃႇႁဝ်းပႆႇလႆႈၵေႃႈ ပဵၼ်ၼင်ႇႁဝ်းၵႂႃႇတၢင်ႇယိုၼ်ႈ မိူၼ်ၸိူင်ႉဝႃႈႁဵတ်း ဝႂ်လိုၼ်းလႆႈ ဝႂ်ႁဵတ်းၵၢၼ် တေႃႇဝႂ်ႁဵတ်းၵၢၼ်လႆႈ ဢၼ်ဝႃႈၼႆႉၵေႃႈ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵူၺ်းၶႃႈၼေႃႈ တီႈဢၼ်ပိူၼ်ႈၶိုၼ်းမႃးပိုၼ်ၽၢဝ်ႇဝႃႈ ပႆႇလႆႈတေႃႇဝီႇသႃႇၵေႃႈ ၵႂႃႇတေႃႇဝႂ်ႁဵတ်းၵၢၼ်လႆႈ ႁဵတ်း ၼၼ်ၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဝၢႆးလိုၼ်းၼႆႉၵူၺ်း ၸႂ်ႈၶႃႈ။ ၼေႃႈ ၼႂ်းၽၢႆးၼႂ်းလိူၼ်ၼႆႉၵူၺ်းၶႃႈ။ ဢေႃႈ ၼၼ်ႉၼေႃႈၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ႁဵတ်းၼႆ မၼ်းႁဵတ်းႁႂ်ႈပီႈၼွင်ႉႁႅင်းၵၢၼ်ၵေႃႈ သုၵ်ႉၸႂ်ၸွမ်းၼႃႇ မႃးၵေႃႈ ၼႂ်းဢလူဝ်ႇ တေယွင်ႇဢဝ်ႁႄႉ ၸႂ်ႈၶႃႈ ဢၼ် ၸႂ်ႈၶႃႈ မၼ်းႁမ်ႉၶၢဝ်းယၢမ်းမၼ်းဢိတ်းဢွတ်းၵူၺ်းၼၼ်ႉၶႃႈၼႃႇၼေႃႈ။ ၸႂ်ႈ ဝႃႈတဵင်ႁမ်ႉဝႃႈဢမ်ႇလႆႈၼႆ ၵမ်းၼႆႉဝႃႈ ၵႂႃႇလႅဝ်းဝႆႉၼႆ ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ငဝ်းလၢႆးမၼ်းၼႆႉ ပီႈၼွင်ႉႁဝ်းၶႃႈ တီႈဢၼ်ပိူၼ်ႈႁွင်ႉတူၵ်းလူၼ်ႇၶႃႈၼေႃႈ ဢမ်ႇတၼ်းလႆႈတေႃႇၼႆ လႅပ်ႈတေမီးၼမ်ႁႅင်းၼႃႇ။ ယဝ်ႉလႄႈ ပေႃး တၢင်းမိူင်းထႆးၼႆႉ ၸင်ႇဝႃႈတေယွၼ်ႇယၢၼ်းပၼ်ထႅင်ႈၶႃႈၼေႃႈ။ ဢၼ်ၼႆႉၼႆႉ လႆႈငိၼ်းတၢင်းၸဝ်ႈၼႃႈတီႈၸတ်းႁႃငၢၼ်းၶဝ်လၢတ်ႈဝႆႉတႄႉဝႃႈ ဢၼ်လႂ်ယွၼ်ႇယၢၼ်းလႆႈၵေႃႈ ယွၼ်ႇယၢၼ်းၵႂႃႇပၼ်၊ ဢၼ်လႂ်တီႈယွၼ်ႇယၢၼ်းဢမ်ႇလႆႈၵေႃႈ ၵႃႈလႆႈၽၵ်းလၼ်ႇၵႂႃႇပရထဵတ်ႈၼႆ ၸိူင်ႉၼႆဝႆႉၶႃႈၼေႃႈ။ တေႁႂ်ႈပေႃးၶိုၼ်းမိူင်း။ ၸႂ်ႈၶႃႈ ၸႂ်ႈၶႃႈ။ ပွင်ႇဝႃႈ ၵူၼ်းတီႈဢၼ်ဢမ်ႇလႆႈယိုၼ်ႈတေႃႇဝႂ်ႁဵတ်းၵၢၼ် တၼ်းၶိုၼ်းၼႆႉ တေၸၢင်ႈထုၵ်ႇၺႃးႁႂ်ႈပေႃးၶိုၼ်းႁိူၼ်း။ ၸႂ်ႈၶႃႈ ၸႂ်ႈၶႃႈ။ ပိူဝ်ႈဝႃႈၶဝ်ၵႂႃႇတူတ်ႇၺႃး ႁိုဝ်ဝႃႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢေႃႈ ၶႃႈ။ ၶႃႈ ၶႃႈ။ ဢေႃႈ ဢၼ်ၼႆႉၵေႃႈ တေလႆႈဝႃႈ တွၼ်ႈတႃႇၵူၼ်းတီႈဢမ်ႇပႆႇလႆႈတေႃႇၼႆႉၵေႃႈ ၸႂ်ၶိုၼ်ႈဝႆႉယူႇ ၸႂ်ၶိုၼ်ႈဝႆႉယူႇၶႃႈၼေႃႈ။ တႄႇႁဝ်းၶႃႈၵေႃႈ ပႂ်ႉထွမ်ႇတူၺ်း ပေႃးဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ဢမ်ႇတၼ်းလႆႈတေႃႇဝတ်းတေႃႇဝႂ် ယဝ်ႉ ဝၼ်းထီႉ 13 ၵုမ်ႇၽႃႇ ႁဝ်းၶႃႈၵေႃႈ တေလႆႈပႂ်ႉထွမ်ႇထႅင်ႈၵမ်းၼိုင်ႈ။ ပေႃးဝႃႈ ထႃႈမၼ်းမီးၼမ်ၼႃႇၼႆ ၶဝ်ၵေႃႈတေၶယၢႆပၼ်ယူႇယူဝ်ႉၼႆၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈၼေႃႈ။ ႁဝ်းၶႃႈၵေႃႈ တိတ်းတၢမ်းၶၢဝ်ႇငၢဝ်းၵၼ်ဝႆႉၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ ဢေႃႈ ၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇၶႃႈၼေႃႈ။ ပေႃးဝႃႈ ႁဝ်းမႃးတူၺ်းမိူဝ်ႈလဵဝ် ဢၼ်တီႈတေႃႇဝတ်းဝႂ်ပႆႇယဝ်ႉၼႆႉ လႅပ်ႈ လႅပ်ႈၵိုတ်းၼမ်ယဝ်ႉၶႃႈၼႃႇ ဢၼ် ၶႃႈ ႁူဝ်သႅၼ် ႁူဝ်လၢၼ်ႉ ၵွၼ်ႇယူႇၼႃႇ။ ၶႃႈ ၶႃႈ။ ဢေႃႈ ၶႃႈ။ ဢၼ်ၼႆႉႁဝ်းၶႃႈ 60,000 ၵေႃႉၼႆႉ ႁဝ်းၶႃႈလၢတ်ႈ ၼႂ်းၵဵင်းမႆႇၼၼ်ႉၵူၺ်းၼၼ်ႉၼေႃႈ။ သမ်ႉပႆႇပႃးတင်းၽၢၵ်ႇတႂ်ႈၶဝ် ၽၢၵ်ႇၵၢင်ၶဝ်ၼၼ်ႉၶႃႈၼႃႇၼေႃႈ။ ဢေႃႈ ဢေႃႈ ၶႃႈ။ ၶႃႈ ၵွပ်ႈၼၼ်လႄႈ ဝတ်းဝႆႉလွင်ႈႁႅင်းၵၢၼ်ယၢၼ်မိူင်းၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ပေႃးဝႃႈမီးလွင်ႈလၢႆလၢႆႁၢင်ႈၼႆ ႁဝ်းၶႃႈတေမႃးပိုၼ်ၽၢဝ်ႇပိုၼ်ၽႄႈပၼ် ႁႂ်ႈလႆႈႁူႉၶိုတ်းတၼ်းၵႂႃႇၼႆၶႃႈၼေႃႈ။ ၶႃႈ ၶႃႈ။ ၶႃႈ ၵမ်းၼႆႉ ႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ မႃးၵမ်းၼႆႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈၵေႃႈ လၢတ်ႈမႃးၼမ်ၼႃႇၶႃႈၼႃႇ။ ဢလူဝ်း ႁဝ်းၼႆႉမီးတၢင်းယၢပ်ႇႁဵတ်းၼႆ ႁဝ်းၵေႃႈယိုၼ်ႈဝႆႉ ၸဵမ်မိူဝ်ႈလႂ်မိူဝ်ႈလီ တေႃႇထိုင်မိူဝ်ႈလဵဝ်ပႆႇလႆႈၼႆ လွင်ႈတၢင်းယၢပ်ႇၽိုတ်ႇ ဢၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈ တေႃႇဝတ်းတေႃႇဝႆႉ ၸိူင်ႉၼႆၶႃႈလူး မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈ မီးၸိူင်ႉႁိုဝ်ၼႆ ပေႃးပဵၼ်ဝႂ်ၶႂၢင်ႉႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ တၢင်း လပူပ်ႇတၢင်းၸတ်းႁႃငၢၼ်းၶဝ် ဢမ်ႇလႆႈပဵၼ်တၢင်းၸတ်းႁႃငၢၼ်းမဵဝ်းလဵဝ်ၼၼ်ႉၶႃႈၼႃႇၼေႃႈ။ တၢင်းၽူႈမီးပုၼ်ႈၽွၼ်းၶဝ် လႆႈလူင်းမႃးဝႃႈ ႁႂ်ႈတေႃႇဢွၼ်ႇလၢႆးၵူၺ်းၼၼ်ႉၶႃႈၼႃႇၼေႃႈ။ ၶႃႈ။ ပေႃးဝႃႈတေႃႇဢွၼ်ႇလၢႆးၵူၺ်းၼႆ ႁႂ်ႈၽႂ်ၶႃႈလႃႇ တေလႆႈၶဝ်ႈၵႂႃႇၼႆ ပဵၼ်ၼၢႆးၸၢင်ႈလူဝ်ႇလႆႈၶဝ်ႈပၼ်ႁဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈၼၢႆးၸၢင်ႈၼႆႉ တေမီးရႁတ်ႉၵၢၼ်ၸၢင်ႈငၢၼ်း ၶႃႈ မိူဝ်ႈၽွင်းယၢမ်းဢွၼ်တၢင်းသုတ်း မိူဝ်ႈသူၵႂႃႇယွၼ်းၶႂၢင်ႉ ၸၢင်ႈႁႅင်းၵၢၼ်ယၢၼ်မိူင်းၼၼ်ႉ သူတေမီးရႁတ်ႉပရၸမ်တူဝ်ယူႇယဝ်ႉ။ ၶႃႈ။ ပေႃးဝႃႈၶဝ်ႈၼႂ်းလပူပ်ႇဢွၼ်ႇလၢႆးၼႆႉ မၼ်းတေလႆႈသႂ်ႇရႁတ်ႉၼၢႆးၸၢင်ႈၵႂႃႇ။ ပေႃးပဵၼ်ၼၢႆးၸၢင်ႈတီႈမီးလုၵ်ႈၸၢင်ႈၵေႃႉလဵဝ်တႄႉ တေဢမ်ႇ ပေႃးမီးပၼ်ႁႃ။ တႄႇပေႃးဝႃႈၼၢႆးၸၢင်ႈတီႈမီးလုၵ်ႈၸၢင်ႈ 10 ၵေႃႉၶိုၼ်ႈၵႂႃႇ မၼ်းသမ်ႉတွင်ႈလူဝ်ႇၸႂ်ႉရႁတ်ႉဢၼ်လဵဝ်ၵူၺ်းၼၼ်ႉၶႃႈၼႃႇၼေႃႈ။ ဝႃႈပေႃးၵေႃႉၼိုင်ႈၵႂႃႇသႂ်ႇရႁတ်ႉမဵဝ်းၼိုင်ႈ ၵေႃႉၼိုင်ႈၵႂႃႇသႂ်ႇရႁတ်ႉမဵဝ်းၼိုင်ႈ ၵႂႃႇႁဵတ်းႁင်းၵူၺ်းၼႆ လပူပ်ႇမၼ်းၸၼ်လွၵ်ႉၶႃႈ တီႈၶဝ်ဢမ်ႇလႆႈ။ ပေႃးၸိူင်ႉၼၼ်ၵေႃႈ တွင်ႈလႆႈႁႃၵၼ် မၼ်းတေမီးတၢင်းယၢပ်ႇၽိုတ်ႇမိူဝ်ႈၼၼ်ႉၼေႃႈ။ ဢၼ်ၼႆႉပဵၼ်လွင်ႈထီႉၼိုင်ႈၶႃႈၼေႃႈ။ ၶႃႈ။ လွင်ႈထီႉသွင် လုၵ်ႈၸၢင်ႈၼၼ်ႉၶႃႈၼႃႇၼေႃႈ မၢင်ၵေႃႉလုၵ်ႈၸၢင်ႈၵေႃႈ ဢမ်ႇၶႂ်ႈၵႂႃႇႁႃၼၢႆးၸၢင်ႈႁေ ႁူႉဝႃႈမၼ်းၶဝ်ႈၼႂ်းလပူပ်ႇဢွၼ်ႇလၢႆးလႆႈၼႆ ၶဝ်ႈႁင်းၵူၺ်းၵႂႃႇ ႁဵတ်းၸိူင်ႉၼႆ ယဝ်ႉၵေႃႈၶဝ်ႈဢမ်ႇလႆႈၼႆ ၸိူင်ႉၼၼ်ၼၼ်ႉၶႃႈၼေႃႈ။ ၶႃႈ။ ဝၢႆးသေၶဝ်ႈဢမ်ႇလႆႈယဝ်ႉ ၶိုၼ်းၵႂႃႇလၢတ်ႈၼႄၼၢႆးၸၢင်ႈႁဝ်း ၼၢႆးၸၢင်ႈႁဝ်းၵေႃႈတေ မိူၼ်ၸိူင်ႉၼင်ႇ ၶိူင်ႈၶိူင်ႈႁဝ်းဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ တေပဵၼ်ဝႃႈ မိူၼ်ၸိူင်ႉၼင်ႇ ႁဵတ်းသင်မႃးလၢတ်ႈ ႁဵတ်းသင်မႃး မိူၼ်ၸိူင်ႉၼင်ႇၵူႈ ႁဝ်းၶႃႈယွမ်းႁပ်ႉၶႃႈၼေႃႈဝႃႈ မၢင်ၵေႃႉၼႆႉ ႁဵတ်းၵၢၼ်ဢမ်ႇလႆႈႁဵတ်းၵၢၼ်ၸွမ်းၼၢႆးၸၢင်ႈ တီႈႁဝ်းႁဵတ်းၵၢၼ်ၸွမ်းၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ဢီႈသင်ႁဝ်းၶႃႈၵေႃႈလႆႈၸၢင်ႈၼၼ်ႉၼႃႇၼေႃႈ။ ဢၼ်လႂ်တီႈႁဝ်းၶႃႈဢမ်ႇၶႂ်ႈၸၢင်ႈၼႆ ႁဝ်းၶႃႈၵေႃႈဢမ်ႇၶႂ်ႈႁဵတ်းႁင်းၵူၺ်း။ ၶႃႈ။ ထၢင်ႇဝႃႈမၼ်းငၢႆႈၸိူင်ႉၼႆႁေၵေႃႈ ပိူၼ်ႈဢဝ်ႁဝ်းဢွၵ်ႇၵႂႃႇပႅတ်ႈၵေႃႈ မီးဝႆႉတင်းၼမ်ၶႃႈၼေႃႈ။ ဢၼ်ၼႆႉ ၶႃႈ လွင်ႈယၢပ်ႇၽိုတ်ႇၶွင်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း တီႈလႆႈႁူပ်ႉထူပ်းၼႂ်းၵၢၼ်တေႃႇဝႂ်ၶႂၢင်ႉႁဵတ်းၵၢၼ် တီႈဢၼ်လႆႈႁူပ်ႉထူပ်းလင်လွင်ႈၼိုင်ႈ ၶိုဝ်း ၵၢၼ်တေႃႇလႅမ်ႈၼေႃႈ ၵၢၼ်တေႃႇဢသၢၵ်ႈလႅမ်ႈတီႈၵုင်းသုၼ် ၽၢတ်ႉသ်ပွတ်ႉ ႁိုဝ်ဝႃႈတီႈ ၸႂ်ႈယဝ်ႉၶႃႈ ၽၢတ်ႉသ်ပွတ်ႉသီလႅင်ၶႃႈၼေႃႈ။ ၶႃႈ။ တီႈၵုင်းသုၼ်လႄႈသင် တီႈသထၢၼ်ထုတ်ႉၽမႃႉလႄႈသင်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈမီးပၼ်ႁႃၶႃႈ။ မၢင်ၵေႃႉၵေႃႈၵႂႃႇတီႈမိူဝ်ႈ တီ 4 တီ 5 ၵႂႃႇၼင်ႈပႂ်ႉၼႃႈသထၢၼ်ထုတ်ႉၸိူင်ႉၼႆၼၼ်ႉၶႃႈၼေႃႈ ၼႃႈၵုင်းသုၼ်ၸိူင်ႉၼႆ။ ၶႃႈ။ လႄႈၵေႃႈလႆႈၶိဝ်းၵေႃႈမီး ဢမ်ႇလႆႈၶိဝ်းၵေႃႈမီးၼႆၸိူင်ႉၼႆ ဢၼ်ၼႆႉပဵၼ်တၢင်းယၢပ်ႇၽိုတ်ႇဢိတ်းၼိုင်ႈ။ မၢင်ၵေႃႉၵေႃႈၵႂႃႇပႂ်ႉသေယဝ်ႉၵေႃႈ ၶိူင်ႈပိူၼ်ႈလူႉၵႂႃႇၼႆၵေႃႈမီးထႅင်ႈၼၼ်ႉၶႃႈၼႃႇၼေႃႈ။ ၶႃႈ။ ယဝ်ႉၵေႃႈ ဢမ်ႇလႆႈဢွၵ်ႇမႃးပၵၢတ်ႇဝႃႈ ၶိူင်ႈတေလီၶိုၼ်းမိူဝ်ႈလႂ်ၼႆၸိူင်ႉၼႆၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ဢမ်ႇလႆႈၸွမ်းၶၢဝ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉ တၢင်းယၢပ်ႇၽိုတ်ႇၼမ်တႄႉ ၼမ်တႄႉတႄႉၶႃႈၼေႃႈ။ မၢင်ၵေႃႉၼႆႉၶႃႈၼႃႇ လၢတ်ႈမႃး ၶႃႈ ၵဵဝ်ႇၵပ်းလွင်ႈၵႃႈၸႂ်ႉၸၢႆႇၶႃႈဢေႃႈ။ သဵင်ႈပဵၼ်မိုၼ်ႇသွင်မိုၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ၶႃႈ ဢၼ်ၼၼ်ႉ တၢင်းၸုမ်းႁႅင်းၵၢၼ်ယိင်းတႃႇလွင်ႈၽဵင်ႇပဵင်းႁဝ်းၶႃႈၵေႃႈ တဵၵ်းသူၼ်းပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းဝႃႈ ႁဵတ်းၵၢၼ်ၸွမ်းၵေႃႉလႂ်ၵေႃႈ ႁႂ်ႈၼၢႆးၸၢင်ႈၵေႃႉၼၼ်ႉပဵၼ်ၼၢႆးၸၢင်ႈႁဝ်းၼႆ ၵမ်ႈၼမ်ၼမ်ၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၵေႃႈ ဢမ်ႇလႆႈၸွမ်းၼင်ႇ တီႈႁဝ်းၶႃႈတဵၵ်းသူၼ်း တီႈၸွမ်းၼင်ႇပၵ်းပိူင်မီးဝႆႉၼၼ်ႉၶႃႈၼႃႇၼေႃႈ။ ၶႃႈ။ ႁဵတ်းၵၢၼ်ၸွမ်းၵေႃႉၼိုင်ႈ တႄႇဝႃႈႁဝ်းၶႃႈၵႂႃႇၸၢင်ႈပိူၼ်ႈထႅင်ႈၵေႃႉၼိုင်ႈၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်မၼ်းတေငၢႆႈ ၼင်ႇႁိုဝ်ႁဝ်းၶႃႈတေဢမ်ႇသုမ်းၶၢဝ်းယၢမ်း ၼင်ႇႁိုဝ်ပေႃးဝၼ်းၸိူင်ႉဝႃႈ ႁဝ်းၶႃႈၵႂႃႇႁဵတ်းၸွမ်းၼၢႆးၸၢင်ႈႁင်းၵူၺ်းႁဝ်းတႄႉတႄႉၼႆ မၢင်ၵေႃႉၼၢႆးၸၢင်ႈၵေႃႈၵႂႃႇၸွမ်း မၢင်ၵေႃႉၵေႃႈဢမ်ႇၵႂႃႇၸွမ်း ၸိူင်ႉၼႆ မၼ်းၵေႃႈမီးပၼ်ႁႃၵႂႃႇႁေ လႄႈႁဝ်းၶႃႈၵေႃႈလႆႈလိူၵ်ႈသဵၼ်ႈတၢင်းတီႈတေၵႂႃႇၸၢင်ႈပိူၼ်ႈ။ ပေႃးၵၢၼ်ႁဝ်းၶႃႈၵႂႃႇၸၢင်ႈပိူၼ်ႈ ႁဝ်းၶႃႈၵေႃႈတွင်ႈယွမ်းႁပ်ႉဝႃႈ ၸွမ်းၼင်ႇပၵ်းပိူင်မီးဝႆႉ ၵႃႈၶၼ်မၼ်းမဵဝ်းၼိုင်ႈ ႁဝ်းၵႂႃႇၸၢင်ႈပိူၼ်ႈ ပိူၼ်ႈၵေႃႈဢဝ်ၵႃႈၶၢဝ်းယၢမ်းမၼ်းထႅင်ႈမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉႁဝ်းၶႃႈၵေႃႈတွင်ႈယွမ်းႁပ်ႉ ၼႂ်းၵၢၼ်တီႈႁဝ်းၶႃႈတတ်းသိၼ်ၸႂ်ႁင်းၵူၺ်းၼၼ်ႉၶႃႈၼႃႇၼေႃႈ။ ၶႃႈ။ ပၵ်းပိူင်ၵေႃႈမီးဝႆႉယူႇ ဝႃႈ ပေႃးၼၢႆးၸၢင်ႈၵေႃႉလႂ် ႁဝ်းႁဵတ်းၵၢၼ်ၸွမ်းၶဝ်ယဝ်ႉ ၶဝ်ဢမ်ႇဢဝ်ႁဝ်းၶိုၼ်ႈ ထဝဵၼ်းရႅင်းငၢၼ်းၼႆ ၼၢႆးၸၢင်ႈၵေႃႉၼၼ်ႉမီး ၽိတ်းပၵ်းပိူင်ၼႆ ပၵ်းပိူင်ၵေႃႈမီးဝႆႉယူႇၶႃႈၼေႃႈ။ ဢေႃႈၶႃႈ။ ၶႃႈ မၢင်ၵေႃႉသမ်ႉမီးၵႂၢမ်းထၢမ်ဝႃႈ ဢူဝ်ႈ ပေႃးၵႂႃႇႁဵတ်းႁင်းၵူၺ်းၼႆ ၶဝ်ၵေႃႈၶႂ်ႈၵႂႃႇႁဵတ်းႁင်းၵူၺ်းယူႇၼႃႇ။ ၶႃႈ ၵႂႃႇႁဵတ်းႁင်းၵူၺ်းၼႆ ယၢပ်ႇၼႃႇ။ ၸႂ်ႈၶႃႈ။ ဢၼ်ၼၼ်ႉၵေႃႈလူဝ်ႇ ဢၼ်ၼႆႉၵေႃႈလူဝ်ႇ ဢူဝ်းႁူဝ်း ၶႃႈ ပဵၼ်ၸႂ်ပဵၼ်ၶွႆးၼႆၵေႃႈ ပေႃးဝႃႈၸၢင်ႈ ၸႂ်ႈ ပေႃးလႆႈငၢႆႈၼႃႇ။ ၸႂ်ႈယဝ်ႉၶႃႈ ၸႂ်ႈ ဢေႃႈ ဢၼ်ၼႆႉၵေႃႈ တေၶႂ်ႈလၢတ်ႈပၼ်ဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း တေႃႇဝတ်းတေႃႇဝႂ်ၵူႈပီၶႃႈၼေႃႈ။ 1 ပီ 1 ပွၵ်ႈ ဢမ်ႇၼၼ် 2 ပီ 1 ပွၵ်ႈ တေႃႇၵူႈပီၶႃႈၼေႃႈ။ ယဝ်ႉၵေႃႈ ဢၼ်ႁဝ်းၶႃႈတေႃႇယူႇတႃႇသေႇၼႆႉ ၼိုင်ႈပပ်ႉၶႃႈၼေႃႈ။ သွင် ဝႂ်ၶႂၢင်ႉႁဵတ်းၵၢၼ်ၼႆႉ တိုၼ်းလႆႈတေႃႇယူႇတႃႇသေႇယဝ်ႉ။ ဢေႇၵသၢၼ်ၼႂ်းၵၢၼ်ၸႂ်ႉမၼ်းမိူၼ်ၵၼ်ၶႃႈ။ ပေႃးဝႃႈ ႁဝ်းတေၵႂႃႇတီႈၼူၺ်ႇငၢၼ်းလႂ်ၼႆၶႃႈၼေႃႈ။ ၼိုင်ႈ ႁဝ်းၶႃႈမႃးယူႇၼႂ်းမိူင်းထႆး ႁဝ်းၶႃႈတွင်ႈမီးဝႂ်ၶၢမ်ႈမိူင်းၶႃႈၼေႃႈ။ ၶႃႈ။ သွင် ႁဝ်းၶႃႈ ပေႃးႁဝ်းမီးပပ်ႉယဝ်ႉ ႁဝ်းၶႃႈတွင်ႈမီးဝီႇသႃႇၶႃႈၼေႃႈ။ ပေႃးႁဝ်းမီးဝီႇသႃႇယဝ်ႉ ႁဝ်းၶႃႈလူဝ်ႇလႆႈၵႂႃႇယွၼ်းဝႂ်ၶႂၢင်ႉႁဵတ်းၵၢၼ်။ ဢၼ်ၼႆႉ ၸွမ်းၼင်ႇပၵ်းပိူင်မီးဝႆႉ။ ပေႃးႁဝ်းၶႃႈတေၵႂႃႇယွၼ်းဝႂ်ၶႂၢင်ႉႁဵတ်းၵၢၼ် ႁဝ်းၶႃႈၵေႃႈတွင်ႈၵႂႃႇတူတ်ႇသုၶၽၢပ်ႈၵွၼ်ႇ ဝႃႈၸွင်ႇႁဝ်းၶႃႈမီးယေႃးၵႃႇတီႈတေၵႂႃႇၸပ်းပိူၼ်ႈႁႃႉ ယေႃးၵႃႇၶေႃႈႁၢမ်ႈ ႁူၵ်းယေႃးၵႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉႁဝ်းၶႃႈလူဝ်ႇလႆႈၵႂႃႇတူတ်ႇလိူတ်ႈ ပေႃးဝႃႈၽၢၼ်ႇ ပိူၼ်ႈၵေႃႈတေပၼ်ဝႂ်ၶႂၢင်ႉႁဵတ်းၵၢၼ်ႁဝ်း။ ယဝ်ႉၵေႃႈ ပေႃးႁဝ်းၶႃႈမီးဝႂ်ၶႂၢင်ႉႁဵတ်းၵၢၼ် ႁဝ်းၶႃႈၵေႃႈၵႂႃႇထၢႆႇထပဵၼ်းပရဝတ်ႉ တီႈဢမ်းၽိူဝ်းၼၼ်ႉၶႃႈၼႃႇၼေႃႈ။ ၶႃႈ။ တီႈၼႂ်းရပူပ်ႉ ပူၵ်းၶွင်းၵၢင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉမၼ်းပဵၼ်ၼႃႈတီႈၶွင်ႁဝ်းလႄႈ ဢၼ်တီႈႁဝ်းၶႃႈလူဝ်ႇလႆႈမီး ၸွမ်းၼင်ႇပၵ်းပိူင်တတ်းမတ်ႉဝႆႉယူႇယဝ်ႉ။ ပေႃးၸိူင်ႉၼၼ် ဢမ်ႇဝႃႈႁဝ်းတေၵႂႃႇတိတ်းတေႃႇၼူၺ်ႇငၢၼ်းလႂ် ႁဝ်းၶႃႈမီးဝႆႉ ၼိုင်ႈ ၽၢတ်ႉသပွတ်ႉ၊ သွင် ဝီႇသႃႇ၊ သၢမ် ဝႂ်ၶႂၢင်ႉႁဵတ်းၵၢၼ်၊ သီႇ ဝႂ်ပရၵၼ်သုၶၽၢပ်ႈၶွင်ႁဝ်း ဢမ်ႇၼၼ် ပရၵၼ်သင်ၶူမ်း၊ ႁႃႈ ဝတ်ႉသျႅမ်ႇၽူးၶွင်ႁဝ်း။ ႁႃႈမဵဝ်းၼႆႉ ႁဝ်းၵႂႃႇ ႁဝ်းတိုၼ်းဢမ်ႇၶၢတ်ႇၶႃႈ။ ႁဝ်းၶႃႈလူဝ်ႇလႆႈဢဝ်ၵႂႃႇၵူႈမဵဝ်း ဢၼ်လႆႈၸပ်းတူဝ်ႁဝ်း။ ၶႃႈ။ ၵမ်းၼႆႉ ၶေႃႈဢၼ်လမ်ႇလွင်ႈႁေပိူၼ်ႈသုတ်း ၼၢႆးၸၢင်ႈၶႃႈ။ ပေႃးပဵၼ်ၼၢႆးၸၢင်ႈ ပဵၼ်ႁဵတ်းၵၢၼ်လုၵ်ႈၸၢင်ႈထမ်းငၢၼ်းဝၢၼ်ႈႁႃႉ ၼၢႆးၸၢင်ႈ ႁဝ်းၸၢင်ႈဢမ်ႇလႆႈပဵၼ်ပေႃႇရိသတ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတေတွင်ႈၸႂ်ႉထပဵၼ်းဝၢၼ်ႈၵပ်းသမ်ၼဝ်းဝတ်ႉပရၸႃးၶျူၼ်းၼၢႆးၸၢင်ႈ။ ၶႃႈ။ မိူဝ်ႈလႂ်ႁဝ်းတေၵႂႃႇ ႁဝ်းၵေႃႈႁႂ်ႈၶဝ်သဵၼ်းပၼ်ႁဝ်း။ ဢၼ်လမ်ႇလွင်ႈႁေပိူၼ်ႈၶိုၼ်း ဢေႇၵသၢၼ်ၼၢႆးၸၢင်ႈလႄႈလုၵ်ႈၸၢင်ႈၵူၺ်း။ ယဝ်ႉၵေႃႈ ႁဝ်းၶႃႈၵေႃႈၸႂ်ႉတိုဝ်းယူႇတႃႇသေႇ။ ပေႃးၸိူင်ႉၼၼ် တေဢမ်ႇမီးဝႃႈ ဢေႇၵသၢၼ်ႁဝ်းၶႃႈဢမ်ႇၶူပ်း။ တႄႇမၢင်ၵေႃႉၼႆႉ တေဢဝ်ၵႂႃႇ ၽၢတ်ႉသပွတ်ႉ ဝီႇသႃႇ လိုမ်းဝႂ်ပရၵၼ်သုၶၽၢပ်ႈႁဝ်း။ မၢင်ၵေႃႉတေလိုမ်းဝတ်ႉသျႅမ်ႇၽူး။ မၢင်ၵေႃႉ ၸႂ်ႈမႅၼ်ႈယဝ်ႉၶႃႈ။ မၢင်ၵေႃႉႁမ်ႉဢဝ်ဢေႇၵသၢၼ်ၼၢႆးၸၢင်ႈၵႂႃႇ တႄႇဢမ်ႇလႆႈႁႂ်ႈဢေႇၵသၢၼ် ဢမ်ႇလႆႈႁႂ်ႈၼၢႆးၸၢင်ႈႁဝ်းသဵၼ်းၵႂႃႇ ၸိူင်ႉၼႆၼၼ်ႉၵၼ်ၼႃႇၼေႃႈ။ မၢင်ၵေႃႉသမ်ႉ ၼၢႆးၸၢင်ႈႁဝ်းသဵၼ်းယဝ်ႉ ၵႂႃႇၵွပ်ႉပီႇဝႆႉ ၵႂႃႇထၢႆႇဢေႇၵသၢၼ်မၼ်းဝႆႉ ပေႃးႁဝ်းၵႂႃႇ ႁဝ်းၶိုၼ်းဢဝ်တူဝ်ထၢႆႇမၼ်းၵႂႃႇၼႆ ၸိူင်ႉၼႆ မၼ်းဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ႁဝ်းတေၸႂ်ႉမိူဝ်ႈလႂ်ၵေႃႈ ႁႂ်ႈႁဝ်းလူဝ်ႇလႆႈၸႅင်ႈၼၢႆးၸၢင်ႈႁဝ်းဝႃႈ ၼႆႉႁဝ်းၶႃႈတေၵႂႃႇလၢႆးငၢၼ်းတူဝ် 90 ဝၼ်းၶႃႈၼႃႇ သဵၼ်းပၼ်ဢိတ်းၼိုင်ႈ ၶဝ်ၵေႃႈတေသဵၼ်းပၼ်ပႅပ်ႇပၵ်းၵႃႇၼၼ်ႉၶႃႈၼႃႇၼေႃႈ။ ပဵၼ်လၢႆးသဵၼ်းမႂ်ႇမႂ်ႇ တေဢမ်ႇလႆႈပဵၼ်တူဝ်ၵွပ်ႉၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ မၼ်း ဢၼ်ၼႆႉလမ်ႇလွင်ႈႁေပိူၼ်ႈသုတ်းၶႃႈ မၼ်းပဵၼ်ဝႂ်ၶွင်ႁဝ်း တူဝ်ၶွင်ႁဝ်း ဢၼ်ႁဝ်းၶႃႈလူဝ်ႇလႆႈၸပ်းတိုဝ်းဝႆႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈယဝ်ႉ။ ၶႃႈ။ ၵမ်းၼႆႉမၼ်းတေမီးထႅင်ႈ ဢၼ်လမ်ႇလွင်ႈႁေပိူၼ်ႈသုတ်းၶိုဝ်း ပေႃးပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းလႆႈၸၢင်ႈပိူၼ်ႈႁဵတ်းဝႆႉၼႆႉ ၼိုင်ႈ ဢၼ်တီႈႁဝ်းၶႃႈတေဢမ်ႇပေႃးမီးၵၼ် မၢင်ၵေႃႉတေဢမ်ႇမီးလူၺ်ႈ မၢင်ၵေႃႉတေဢမ်ႇယၢမ်ႈမီး ယဝ်ႉၵေႃႈယၢမ်းလဵဝ်ၵေႃႈဢမ်ႇမီးၼႆႉ တေပဵၼ် ဝႂ်ၸႅင်ႈၽၵ်းဢသႆ တီႈယူႇဢသႆႁဝ်းၶႃႈ ဝႃႈ ၼႂ်းမိူင်းထႆးၼႆႉ ၼႂ်းႁဝ်းၶႃႈလူဝ်ႇလႆႈၵႂႃႇၸႅင်ႈတီႈ ตม. ၼၼ်ႉၼႃႇၼေႃႈ။ ตม. ပိူၼ်ႈလႆႈတတ်းမတ်ႉဝႃႈ ႁဝ်းတွင်ႈႁဵတ်းၵၢၼ်တီႈလႂ် ႁဝ်းတွင်ႈယူႇၼႂ်းထပဵၼ်းဝၢၼ်ႈတီႈၼၼ်ႈၼႆ ဢမ်ႇၸႂ်ႈၶႃႈၼေႃႈ။ ဢမ်ႇၸႂ်ႈၶႃႈ။ ၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းႁဵတ်းၵၢၼ်ၸွမ်းၼၢႆးၸၢင်ႈ ႁဝ်းယူႇၸၢင်ႉၽိူၵ်ႇ တႄႇႁဝ်းၽၵ်းယူႇတီႈႁေႃၽၵ်း ယူႇတီႈသၼ်ၵမ်ႇၽႅင် ႁဝ်းၶႃႈလူဝ်ႇလႆႈၸႅင်ႈ ႁဝ်းၶႃႈလူဝ်ႇလႆႈၸႅင်ႈတီႈ ตม. ဝႃႈ ၽၵ်းယူႇႁေႃၽၵ်းၸိုဝ်ႈၼၼ်ႉၸိုဝ်ႈၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ပဵၼ်ဝႂ်ၽၵ်းဢသႆ မၼ်းတေပဵၼ်ဝႂ်ပွတ်းပွတ်းယူႇတီႈၼႂ်းလဵမ်ႈႁဝ်း ႁဝ်းၶႃႈလူဝ်ႇလႆႈၵႂႃႇၸႅင်ႈတီႈ ตม. ၶႃႈ။ ယဝ်ႉၵေႃႈ ပေႃးပဵၼ်မၢင်ၵေႃႉပီႈၼွင်ႉႁဝ်းၶႃႈတေဢမ်ႇမီးၶႃႈ။ ဢၼ်ၼႆႉၼႆႉ မၼ်းတေဝၢင်းၶပ်ႉႁႂ်ႈႁဝ်းၸႅင်ႈတီႈယူႇၼႆႉ တႄႇမိူဝ်ႈပီ 64 ယဝ်ႉၶႃႈၼေႃႈ။ တႄႇမိူဝ်ႈပီ 64 ၵႃႈၶႃႈယဝ်ႉ တႄႇမိူဝ်ႈပီ လၢႆပီပူၼ်ႉမႃးယဝ်ႉ ၼႃႇ။ ၸႂ်ႈၶႃႈယဝ်ႉ တႄႇမိူဝ်ႈၼမ်ၼႃႇယဝ်ႉ။ ၸႂ်ႈၶႃႈ ၸႂ်ႈၶႃႈ။ တႄႇမိူဝ်ႈ ဢူဝ်ႈ တႄႇမိူဝ်ႈ 5-6 ပီပူၼ်ႉမႃးၵွၼ်ႇၶႃႈၼေႃႈ။ ၶႃႈ ပိူၼ်ႈဝႃႈႁႂ်ႈၸႅင်ႈ တႄႇဝႃႈ မႃးတေႃႇထိုင်ယၢမ်းလဵဝ် ပီႈၼွင်ႉႁဝ်းမၢင်ၵေႃႉၵေႃႈ ပႆႇလႆႈၸႅင်ႈၶႃႈၼေႃႈ။ ပေႃးဢမ်ႇလႆႈၸႅင်ႈၶႃႈလူး ဢမ်ႇလႆႈၶႃႈၼၼ်ႉ။ ပေႃးဢမ်ႇလႆႈၸႅင်ႈၼႆ ဝီႇသႃႇႁဝ်းၶႃႈ ตม. တေဢမ်ႇတေႃႇၶႃႈ။ ตม. တေမွၵ်ႇဝႃႈ ႁႂ်ႈသူၵႂႃႇတႅင်ႈ ႁႂ်ႈသူၵႂႃႇၸႅင်ႈတီႈၽၵ်းဢသႆၵွၼ်ႇ ၸင်ႇၵွႆႈမႃးတေႃႇ။ ဢေႃႈ မိူၼ်ၸိူင်ႉၼင်ႇဝႃႈ ဝီႇသႃႇႁဝ်းၶႃႈ တွင်ႈတေႃႇၵွၼ်ႇဝၼ်းထီႉ 13။ ပေႃးဝၼ်းထီႉ 13 မႃး ႁဝ်းၶႃႈၵႂႃႇယဝ်ႉ ၵႂႃႇတေႃႇယဝ်ႉ ဢမ်ႇလႆႈ ယွၼ်ႉပိူဝ်ႈႁဝ်းဢမ်ႇမီးဝႂ်ၸႅင်ႈၽၵ်းဢသႆ။ ၵမ်းၼႆႉ ၼၢႆးၸၢင်ႈႁဝ်းၵေႃႈမႃး ပူၼ်ႉၶၢဝ်းယၢမ်းၵႂႃႇ 1 ဝၼ်း ၸမ်ပဵၼ်တွင်ႈသဵၵ်ႇၶႃႈပပ်ႉ ၸွမ်းၼင်ႇပၵ်းပိူင်မီးဝႆႉၶႃႈ။ ယွၼ်ႉပိူဝ်ႈဝႃႈ ဝႂ်ၸႅင်ႈၽၵ်းဢသၢႆႇၼႆႉ ၶဝ်ႁႂ်ႈၸႅင်ႈမႃးႁိုင်ယဝ်ႉ သူဢမ်ႇလႆႈၸႅင်ႈ။ ၵမ်းၼႆႉ သူတွင်ႈၸႂ်ႉၶၢဝ်းယၢမ်းထိုင် 1 ဝၼ်း 2 ဝၼ်း ၼႂ်းၵၢၼ်ၵႂႃႇၸႅင်ႈ။ ပေႃးၸိူင်ႉၼၼ် မၼ်းပဵၼ်တူဝ်ႁဝ်းၶႃႈ ဢမ်ႇၸွမ်းပၵ်းပိူင် တဵမ်မိူဝ်ႈဢွၼ်တၢင်းၼႆၶႃႈ။ ဢေႃႈ။ ဢၼ်ၵႂႃႇၸႅင်ႈၼႆႉ ႁႅင်းၵၢၼ်ၵႂႃႇၸႅင်ႈႁင်းၵူၺ်းဢမ်ႇလႆႈၶႃႈ။ တေလႆႈပဵၼ်ၸဝ်ႈၶွင်ႁေႃၵႂႃႇၸႅင်ႈၵေႃႈ။ ၸႂ်ႈၶႃႈ။ ဢေႃႈ တေလႆႈပဵၼ်ၸဝ်ႈၶွင်ႁေႃ ႁိုဝ် ၸဝ်ႈၶွင်ႁိူၼ်း ဢမ်ႇၼၼ် တီႈပဵၼ် ၶဝ်ႁွင်ႉဝႃႈ ၽူႈသိုပ်ႇသၼ်တၢၼ်ၼႆၶႃႈၼေႃႈ။ မိူၼ်ၸိူင်ႉၼၼ် ပဵၼ်ထႃႇယၢတ်ႈၶွင်ၶဝ် ပဵၼ် ဢေႃႈ ယၢတ်ႈပီႈၼွင်ႉၶဝ်။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ တေပဵၼ်ၸိူင်ႉၼၼ်ၶႃႈ။ ၶႃႈ ၶႃႈ။ ၵမ်းၼႆႉ ဢၼ်ၼႆႉၼႆႉ တွၼ်ႈတႃႇၵူၼ်းတီႈၸႂ်ႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉသီလႅင်ၵူၺ်းၶႃႈႁိုဝ် CJ ၸွင်ႇပႃးၶႃႈ။ မိူၼ်ၵၼ်မူတ်းၶႃႈ။ CJ ၵေႃႈ CI CI ၵေႃႈ တွင်ႈလႆႈႁဵတ်းၶႃႈ၊ PJ ၵေႃႈ တွင်ႈလႆႈႁဵတ်းၶႃႈ၊ MOU ၵေႃႈ တွင်ႈလႆႈႁဵတ်းၶႃႈ၊ တွင်ႈလႆႈၸႅင်ႈၶႃႈ ဝႃႈႁဝ်းၶႃႈယူႇတီႈလႂ်။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၸႅင်ႈၼႆ ၸွမ်းၼင်ႇပၵ်းပိူင်မီးဝႆႉၼႆ ตม. မီး သိတ်ႉ မႃးၺွပ်းႁဝ်းၶႃႈ ၺွပ်း လႄႈၵေႃႈ သူင်ႇၵႂႃႇပရထဵတ်ႈ ၸႂ်ႈၶႃႈ။ ဢေႃႈ။ ဢေႃႈ။ ၸႂ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ။ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ယဝ်ႉၵေႃႈ မွၵ်ႇလၢတ်ႈၼႄၵၼ် ဢမ်ႇဝႃႈတေပဵၼ်ပပ်ႉၶၢမ်ႈမိူင်းသီလႅင် ၶႃႈ သီၶဵဝ် ၶႃႈ တေလႆႈၸႅင်ႈတီႈယူႇ တီႈယူႇဢႃႇသႆးၶႃႈ။ ၸဝ်ႈၶွင်ႁေႃတီႈႁဝ်းယူႇၼၼ်ႉ ၶႃႈ ၵႂႃႇၸႅင်ႈပၼ်။ တီႈတႄႉမၼ်းၼႆႉ ဢၼ်ႁဝ်းႁၼ်ၼေႃႈပီႈၼေႃႈ ၶႃႈ ဢၼ်ၸဝ်ႈၶွင်ႁေႃၼႆႉ ပိူၼ်ႈၵႂႃႇၸႅင်ႈ မၼ်းၵေႃႈဢမ်ႇၸႂ်ႈယၢပ်ႇႁၢင်ႈၼႃႇ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ပိူၼ်ႈဢဝ်ၼႃႈၽၢတ်ႉသ်ပွတ်ႉႁဝ်းႁေၵေႃႈ ၵႂႃႇၸႅင်ႈတီႈ ตม. ႁေၵေႃႈ ၶႃႈ ตม. ၶဝ်ၼႆႉ ၶဝ်လႆႈပၼ်ဝႂ်ၸိူင်ႉၼႆမႃးၶႃႈ။ ၶႃႈ ၶဝ်ၵေႃႈမႃးပၼ်ႁဝ်းႁေ ၼၼ်ႉၼႆႉ ၸႂ်ႉလႆႈ ၸႂ်ႉလႆႈ 10 ပီၵေႃႈလႆႈၼေႃႈ။ ၶႃႈ တႄႇႁဝ်းတွင်ႈယူႇတီႈႁေႃၼႆႉၶႃႈၼႃႇ။ ပေႃးႁဝ်းယၢႆႉႁေႃ ႁဝ်းၵေႃႈလႆႈပိၼ်ႇၶႃႈ။ ၶႃႈ ထႃႈၸဝ်ႈၶွင်ႁေႃၵေႃႉလႂ် ဢမ်ႇၵႂႃႇၸႅင်ႈ ၸဝ်ႈၶွင်ႁေႃမီးၵႂၢမ်းၽိတ်းၶႃႈ။ ၸဝ်ႈၶွင်ႁေႃတေၺႃးၵႂၢမ်းၽိတ်း ให้ที่พักอาศัยคนงานโดยไม่ขึ้นทะเบียน โดยไม่ไปแจ้ง ၶႃႈ ဢၼ်ၼႆႉ ၸဝ်ႈၶွင်ႁေႃၽိတ်းၶႃႈၼေႃႈ။ ပေႃးၸဝ်ႈၶွင်ႁေႃဢမ်ႇၸႅင်ႈႁဝ်း ဢမ်ႇၸႅင်ႈတီႈယူႇၽၵ်းဢသႆႁဝ်းၼႆ ၵႂၢမ်းၽိတ်းဢမ်ႇလႆႈယူႇတီႈႁဝ်းႁမ်ႉ ႁဝ်းယူႇလူၺ်ႈတီႈဢမ်ႇလႆႈၸႅင်ႈပိူၼ်ႈ ႁဝ်းၵေႃႈၽိတ်းယူႇယဝ်ႉ။ တႄႇၸဝ်ႈၶွင်ႁေႃမၼ်းၵေႃႈၽိတ်းမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈ ၶႃႈ ပေႃးၼၼ်တႄႉၵေႃႈ ၸဝ်ႈၶွင်ႁေႃမၢင်ၵေႃႉၼႆႉ ၶဝ်တေဢမ်ႇႁူႉ ၵွပ်ႈၼၼ်လႄႈ ၶဝ်လႆႈလၢတ်ႈၶဝ် ၸႂ်ႈၶႃႈ ယဝ်ႉၵေႃႈ ယွၼ်းႁႂ်ႈၶဝ်ၵႂႃႇၸႅင်ႈပၼ်တီႈ ตม. ဢိတ်းၼိုင်ႈၶႃႈ။ ယဝ်ႉၵေႃႈ ၶဝ်ၵေႃႈဢဝ်ၼႃႈပၢတ်ႉၽၢတ်ႉသ်ပွတ်ႉႁဝ်းၼႆႉပၼ်ၶဝ်ႁေ ၼေႃႈ။ ပေႃးဝႃႈၶဝ်ၵႂႃႇၸႅင်ႈမႃးယဝ်ႉ ၶဝ်ၵေႃႈတေမီးဝႂ်မႃးပၼ်ႁဝ်း။ ၸႂ်ႈၶႃႈ ဝႂ်ၼၼ်ႉတႄႉၵေႃႈ ပေႃးဝႃႈႁဝ်းယူႇတီႈႁေႃၼႆႉ 10 ပီၵေႃႈ ႁဝ်းၵေႃႈၸႂ်ႉလႆႈ ႁဝ်းဢမ်ႇလႆႈၵႆႉၵႆႉၵႂႃႇၸႅင်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈ ပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ။ ယုမ်ႇယမ်ဝႃႈ တေမီးၽွၼ်းလီတွၼ်ႈတႃႇ ဢူၺ်းၵေႃႉဢူၺ်းသေႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တင်းၼမ်တင်းလၢႆယူႇၼႆၶႃႈ။ ၵမ်းၼႆႉ ဢူဝ်ႈႁူဝ်ႇ မိူဝ်ႈၼႆႉ မီးၵႂၢမ်းထၢမ်ၼမ်ၼႃႇၶႃႈၼႃႇ ၶႃႈ သႅင်ၼေႃႈ။ ဢၼ် ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ပီႈႁဝ်းၶႃႈ ၵဵဝ်ႇၵပ်းလွင်ႈဝတ်ႉသီၶျူမ်းၽူး ဝတ်ႉသီၶွင်ႇ ဝတ်ႉသီၶွင်ႇၼႆႉၵေႃႈ ပီႈၼွင်ႉႁဝ်းၶႃႈ မီးၵႂၢမ်းထၢမ် ယဝ်ႉၵေႃႈ မၢင်ၵေႃႉၼႆႉ ၵႂၢင်ႈၵၼ်ၶႃႈဢေႃႈ။ ၶႃႈ မၢင်ၸိူဝ်းၵေႃႈဝႃႈ ဢလူဝ်း ထုၵ်ႇလီၵႂႃႇႁဵတ်းဢိူဝ်ႈ၊ မၢင်ၸိူဝ်းၵေႃႈ ဢမ်ႇႁဵတ်းၵေႃႈလႆႈဢႃႈ၊ မၢင်ၸိူဝ်းၵေႃႈ ဢမ်ႇထုၵ်ႇလီႁဵတ်းဝႃႈ။ ဢၼ်ၼႆႉ လွင်ႈတၢင်းပဵၼ်ႁိုဝ်ၶႃႈၼၼ်ႉ။ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ လူဝ်ႇလႆႈႁဵတ်းၶႃႈ၊ လူဝ်ႇလႆႈႁဵတ်းၶႃႈၼေႃႈ။ ပေႃးဝႃႈ ဝႂ်ၶႂၢင်ႉႁဵတ်းၵၢၼ်ၼႆႉ မၼ်းပဵၼ်ဢွၵ်ႇမၢႆ မၼ်းတေပဵၼ်မၢႆတီႈသမ်ႇလပ်ႉဝႂ်ၶႂၢင်ႉႁဵတ်းၵၢၼ်ၵူၺ်း၊ ဢမ်ႇလႆႈပဵၼ်ဝႂ်ၵပ်းတူဝ်ၶႃႈ။ ဝတ်ႉသီၶျူမ်းၽူးၼႆႉ မၼ်းတေၵမ်ၼူတ်ႇလဵၵ်ႈ 13 လၵ်းပၼ်ႁဝ်း၊ မၼ်းတေဢွၵ်ႇပၼ်မၢႆ 13 တူဝ်ၶွင်ႁဝ်း ၸႂ်ႈယဝ်ႉၶႃႈ။ ဢၢႆႈမၢႆ 13 တူဝ်ၼႆႉ ႁဝ်းၶႃႈၵႂႃႇပိုတ်ႇပၼ်ၶျီးလႆႈ၊ ႁဝ်းၶႃႈၵႂႃႇႁဵတ်းဝႂ်ၶပ်းၶီႇလႆႈ၊ ႁဝ်းၶႃႈႁဵတ်းလၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပရဝတ်ႉၶွင်ႁဝ်းၵေႃႈ တေယူႇၼႂ်းထပဵၼ်းရတ်ႉ။ ဢမ်ႇဝႃႈဝၼ်းၼိုင်ႈမႃး ႁဝ်းၶႃႈလိုမ်းဢသင် ဢေႇၵသၢၼ်ႁဝ်း ပပ်ႉၶၢမ်ႈမိူင်းႁဝ်းႁၢႆၵႂႃႇၼႆ ႁဝ်းၶႃႈၵႂႃႇၶတ်း မၢႆၵပ်းတႃ ၸႂ်ႈဢေႃႈ ทร 38/1 လႆႈ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေဢွၵ်ႇမႃးဝႃႈ ႁဝ်းၶႃႈမႃးၶိုၼ်ႈထပဵၼ်းပူၵ်းၶွင်းမိူဝ်ႈလႂ် ႁဝ်းၶႃႈ ပိူၼ်ႈၵမ်ၼူတ်ႇလဵၵ်ႈ 13 လၵ်းပၼ်ႁဝ်းမိူဝ်ႈလႂ်ၼႆ မၼ်းတေမီးဝႆႉၼႂ်းၼၼ်ႉၶႃႈၼေႃႈ။ ၶႃႈ ၶႃႈ။ လမ်ႇလွင်ႈၶႃႈ လူဝ်ႇလႆႈထၢႆႇၶႃႈၼေႃႈ လႄႈၵေႃႈ လူဝ်ႇလႆႈမီးဝႆႉၶႃႈ။ ပေႃးႁဝ်းၶႃႈဢမ်ႇမီး ဢမ်ႇထၢႆႇဝႂ်ၶျူမ်းၽူး ႁဝ်းၶႃႈဢမ်ႇသႃမၢတ်ႈတေႃႇဝႂ်ၶပ်းၶီႇႁဝ်းၶႃႈလႆႈ။ ယဝ်ႉၵေႃႈ ပေႃးမီးပၼ်ႁႃၼႂ်း ဢႃႇလႆၼႃႇ ပၢတ်ႇ ATM ATM တီႈႁဝ်းၵႂႃႇပိုတ်ႇပၼ်းၶျီးၼၼ်ႉလႄႈသင် ၵေႃႈပိုတ်ႇဢမ်ႇလႆႈၶႃႈ။ ဢေႃႈ ၸႂ်ႈဢေႃႈ။ ပေႃးမီးပပ်ႉလၢႆလၢႆၵူၺ်း ဢမ်ႇမီးဝတ်ႉၶျူမ်းၽူးၵေႃႈ ဢမ်ႇပိုတ်ႇလႆႈၶႃႈၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႃႇ။ ၶႃႈ ၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းမႃးတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းတေၵႂႃႇႁဵတ်းဝႂ်ၶပ်းၶီႇ ၶႃႈ ႁဝ်းတေၵႂႃႇတေႃႇဝႂ်ၶပ်းၶီႇလႄႈ ၸိူင်ႉၼႆ ၶႃႈ ပေႃးမိူၼ်ၸိူင်ႉဝႃႈ ႁဝ်းမီးၽၢတ်ႉသ်ပွတ်ႉႁေ ႁဝ်းမီးပႃးဝတ်ႉသီၶွင်ႇၼႆ ၶႃႈ ပေႃးဝႃႈႁဝ်းၶႃႈၶၢၼ်ႉသုသၵ်ႉ ဢၼ်လၢႆးလႂ်တီႈမၼ်းငၢႆႈၵေႃႈ ႁဝ်းလိူၵ်ႈလႆႈဢႃႈၼေႃႈ။ ၶႃႈ ႁဝ်းလိူၵ်ႈတီႈႁဝ်းဢဝ်ပပ်ႉသီ ဝႂ်သီၶွင်ႇႁဝ်းၼႆႉ ပဵၼ်လၵ်းၼႆၵေႃႈ ႁဝ်းၵူၺ်းလူဝ်ႇၵႂႃႇယွၼ်းဝႂ်ႁပ်ႉႁွင်းတီႈ เทศบาล ႁႃႉ တီႈလုမ်းၸႄႈဝဵင်းႁဵတ်းၼႆ ႁဝ်းၵေႃႈၵႂႃႇတေႃႇဝႂ်ၶပ်းၶီႇလႆႈ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ ဢေႃႈ။ တွင်ႈ ပေႃးဝႃႈ ဝတ်ႉၶျူမ်းၽူးမဵဝ်းလဵဝ်ၵူၺ်းၵေႃႈ ဢမ်ႇပႆႇလႆႈၶႃႈၼေႃႈ။ တွင်ႈၵႂႃႇၶတ်း ทะเบียนประวัติ ၼၼ်ႉၶႃႈၼႃႇၼေႃႈ။ မိူၼ်ၵပ်း တွင်ႈၵေႃႈမီးဝႂ် ทร 38။ ၼၼ်ႉၵေႃႈယိုၼ်ယၼ်ဝႃႈ တူဝ်ၶွင်ႁဝ်းၶႃႈၼႆႉ ယင်းယူႇၼႂ်းရပူပ်ႉပိူၼ်ႈ ယင်းမီးပရဝတ်ႉ မိူၼ်ၸိူင်ႉဝႃႈ ႁဝ်းၶႃႈၵေႃႈယင်းမီးလဵၵ်ႈ 13 လၵ်း ႁဝ်းၶႃႈၵေႃႈယင်းမီး ၸိုဝ်ႈႁဝ်းၶႃႈယင်းမီးၼႂ်းထပဵၼ်းယူႇၼၼ်ႉၶႃႈၶႃႈ။ ၶႃႈ ၶႃႈ ပွင်ႇဝႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ ၵူႈၵေႃႉတီႈၸႂ်ႉၽၢတ်ႉသပွတ်ႉၵေႃႈလီ ၶႃႈ ဝႂ် CI ၵေႃႈလီ ၶႃႈ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ပႆႇမီး CI ႁေ ဝႂ်ၼၼ်ႉ ယူႇယဝ်ႉၶႃႈ လူဝ်ႇမီးၶႃႈ။ ၶႃႈ မီးၶႃႈဢေႃႈ မီးၶႃႈဢေႃႈ။ မိူၼ်ၸိူင်ႉၼင်ႇ မၢတ်ႉတီႇ 5 ၵရၵတႃႇၼႆႉ ၶဝ်ပႆႇမီးလႅမ်ႈသင်ၶႃႈၼေႃႈ ၶဝ်တေယူႇၼႂ်းၵၢၼ်ႁဵတ်းလႅမ်ႈ ႁႃလႅမ်ႈ CI ၼၼ်ႉၶႃႈၼႃႇၼေႃႈ။ One Stop Service ၶဝ်လူဝ်ႇၵႂႃႇႁဵတ်းတီႈၼၼ်ႈ။ ၶႃႈ ဢၼ်ၼၼ်ႉၼႆႉ ပေႃးၶဝ်ၶိုၼ်ႈထပဵၼ်းတၢင်ႇလၢဝ်ႈမႃးယဝ်ႉၼေႃႈ တီႈၸတ်းႁႃငၢၼ်းမႃး ၶဝ်လူဝ်ႇလႆႈၵႂႃႇထၢႆႇဝတ်ႉၶျၢမ်းၽူႈဢွၼ်တၢင်း။ ပေႃးၶဝ်မီးဝတ်ႉၶျၢမ်းၽူႈယဝ်ႉ ၶဝ်တွင်ႈၵႆႉၵႂႃႇၸွင်ႈၶိဝ်းတီႈသေႇဝဵၼ်ႇ ယဝ်ႉၵေႃႈတွင်ႈၵႆႉၶဝ်ႈသူႇ သုၼ် CI One Stop Service ၸိူင်ႉၼႆၶႃႈ။ ဢေႃႈ ၶႃႈ ၶႃႈ ၸႂ်ႈဢေႃႈ။ ၵေႃႈ ၵႂၢမ်းတွပ်ႇၵေႃႈၶိုဝ်း ပီႈၼွင်ႉၵူႈၵေႃႉ တေလႆႈမီးဝႂ်သီၶွင်ႇ။ ၸႂ်ႈၶႃႈဢေႃႈ တေလႆႈမီးၶႃႈ တေလႆႈႁဵတ်းၶႃႈ။ ၶႃႈ။ ၶႃႈ တႄႇၵေႃႈ ႁဝ်းဢမ်ႇလႆႈၵမ်ၼူတ်ႇဝႆႉဝႃႈ တေလႆႈႁဵတ်းမိူဝ်ႈလႂ် တႄႇၵူႈၵေႃႉ လီမီးဝႆႉ တႄႇမိူဝ်ႈဝၼ်းထီႉ 13 ၵုမ်ႇၽႃႇ ပီ 66 ဝၢႆးႁဵၼ်းၼၼ်ႉ ၵွၼ်ႇဝၼ်းထီႉ 13 ပီ 66 ၼႆႉ ႁဝ်းၶႃႈလူဝ်ႇလႆႈမီး တေႃႇဝႂ်ၶႂၢင်ႉႁဵတ်းၵၢၼ်ယဝ်ႉ တေႃႇလႅမ်ႈယဝ်ႉ တေႃႇဝီႇသႃႇယဝ်ႉ ထၢႆႇဝႂ်ၶျၢမ်းၽူႈယဝ်ႉၼႆ လူဝ်ႇလႆႈယဝ်ႉတင်းမူတ်းမူတ်းၶႃႈၼေႃႈ။ ထႃႈပဵၼ်ၸွမ်းၼင်ႇပၵ်းပိူင်မီးဝႆႉၼႆၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ၶႃႈ ၶႃႈ ၶႃႈ။ ပွင်ႇဝႃႈ ၽႂ်လႂ်တီႈပႆႇလႆႈမီးဝႂ်သီၶွင်ႇၼႆၵေႃႈ ယင်းၵႂႃႇထၢႆႇလႆႈယူႇၶႃႈ ယင်းၵႂႃႇထၢႆႇလႆႈယူႇၶႃႈ။ ၼႂ်းၵၢၼ်ထၢႆႇဝတ်ႉၶျၢမ်းၽူႈၼႆႉ ပီႈၼွင်ႉႁဝ်းၶႃႈၵေႃႈ မီးပၼ်ႁႃၼမ်ၶႃႈၼေႃႈ။ မီးပၼ်ႁႃဝႃႈ ဢေႈ တူၵ်းလူင်းတေလႆႈၸွင်ႈၶိဝ်းၸိူင်ႉႁိုဝ် ၼႂ်းဢွၼ်ႇလၢႆးႁႃႉ ၼႂ်းၸိူင်ႉႁိုဝ်ၼႆၼေႃႈ။ ၶႃႈ ဢွၼ်တၢင်းသုတ်းသုတ်းလူၺ်ႈ မိူဝ်ႈပိူၼ်ႈပရၵၢတ်ႇဝႃႈ ၵႂႃႇႁဵတ်းဝတ်ႉၶျၢမ်းၽူႈလႆႈၼႆ ပိူၼ်ႈႁႂ်ႈႁဝ်းၶႃႈၸွင်ႈၶိဝ်းၼႂ်း QR code ၶႃႈၼေႃႈ။ ၵမ်းၼႆႉ ရပူပ်ႉပိူၼ်ႈလူမ်ႉၶႃႈ ရပူပ်ႉပိူၼ်ႈလူမ်ႉႁေ ႁဝ်းၶႃႈၵေႃႈလႄႈ တွင်ႈထၢမ်ၵႂႃႇ တေလႆႈႁဵတ်းၸိူင်ႉႁိုဝ် ၶဝ်ၵေႃႈလႄႈဝႃႈ ႁႂ်ႈမႃးၸွင်ႈၶိဝ်းတီႈသမ်ၼၵ်းငၢၼ်း။ ၶႃႈ။ ႁႂ်ႈၵႂႃႇတီႈ ပေႃးပဵၼ်ၵဵင်းမႂ်ႇၼႆ ႁႂ်ႈၵႂႃႇတီႈလွႆသၵဵတ်းၼၼ်ႉၶႃႈၼႃႇၼေႃႈ။ ႁႂ်ႈၵႂႃႇတီႈလွႆသၵဵတ်းႁေ ၵႂႃႇ ဢမ်ႇၸမ်ပဵၼ်တွင်ႈပဵၼ်တူဝ်ႁဝ်း ႁိုဝ်ဝႃႈ ၼၢႆးၸၢင်ႈၵေႃႈလႆႈၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ၼၢႆးၸၢင်ႈၵေႃႉၼႆႉ မီးလုၵ်ႈၸၢင်ႈ 10 ၵေႃႉ မိူဝ်ႈၼႆႉ ႁဝ်းတေဢွၼ်ၵႂႃႇႁႃႈၵေႃႉ ပေႃးဝႃႈ လုၵ်ႈၸၢင်ႈပိူၼ်ႈၼႆႉ ပိူၼ်ႈတေဢမ်ႇပၼ်ယူႇၸွမ်းၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ တေ ပိူၼ်ႈတေဝႅင်ႇၵၼ်ၵႂႃႇၵေႃႈ ႁႂ်ႈၵႂႃႇလူင်းၶိဝ်းဝႃႈ ၼၢႆးၸၢင်ႈ မိူၼ်ၸိူင်ႉဝႃႈ ဢဝ်သူမ်သၵ်းၼႆလႄႈၼေႃႈ။ ၼၢႆးၸၢင်ႈသူမ်သၵ်း တေမႃးဝၼ်းထီႉ 5 ၼၢႆး လုၵ်ႈၸၢင်ႈႁႃႈၵေႃႉ ၵႂႃႇတႅမ်ႈဝႆႉ လူင်းထပဵၼ်းဝႆႉတီႈသမ်ၼၵ်းငၢၼ်း ၸိူင်ႉၼၼ်ၵူၺ်းၶႃႈ။ ၶႃႈ။ လႄႈၵေႃႈ ႁဝ်းၶႃႈၵေႃႈ တေလႆႈၶိဝ်းၼတ်ႉဝႆႉဝၼ်းလႂ် ႁဝ်းၵေႃႈၵႂႃႇၸွမ်းဝၼ်းၼၼ်ႉၼႆ။ ၼႂ်းၵႃႈၸႂ်ႉၸၢႆႇၵၢၼ်ထၢႆႇဝတ်ႉၶျၢမ်းၽူႈ ႁဝ်းၶႃႈတေသဵင်ႈယူႇ 80 ဝၢတ်ႇ။ 80 ဝၢတ်ႇ။ ၵႃႈထမ်ႇၼဵမ်ႇႁေ ယဝ်ႉၵေႃႈ ၵႃႈပေႃႇရိၵၢၼ်ႁေၼႆႉ တေသဵင်ႈ 80 ဝၢတ်ႇၶႃႈ။ တႄႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း သမ်ႉဢမ်ႇပွင်ႇၶႃႈၼေႃႈ။ ႁဝ်းၶႃႈပရၵၢတ်ႇဢွၵ်ႇၵႂႃႇ ပိူၼ်ႈပရၵၢတ်ႇဢွၵ်ႇၵႂႃႇၵေႃႈ မၼ်းပဵၼ်တၢင်းၵၢၼ်ၼၼ်ႉၼႃႇၼေႃႈ။ တီႈဝႃႈမႃးလူင်းထပဵၼ်းလႆႈတီႈသမ်ၼၵ်းငၢၼ်းၼၼ်ႉ ပီႈၼွင်ႉႁဝ်းၵေႃႈ လႆႈၵႂႃႇသိုဝ်ႉၶိဝ်းဢဝ်။ ၵႂႃႇသိုဝ်ႉၶိဝ်းဢဝ် သမ်ႉသဵင်ႈၵၼ် 600 မၢင်ၵေႃႉၵေႃႈ 700 မၢင်ၵေႃႉၵေႃႈ 1000 1500 ၵူၼ်းတီႈႁပ်ႉၸၢင်ႈၼၼ်ႉ မႃးႁပ်ႉထိုင်တီႈ သူင်ႇထိုင်တီႈၼႆ ၸိူင်ႉၼႆ။ ဢၼ်ၼႆႉၵေႃႈပဵၼ် ၶေႃႈမုၼ်းတီႈပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ဢမ်ႇလႆႈထတ်းသၢင်ၼၼ်ႉၶႃႈၼႃႇၼေႃႈ။ ၶႃႈ။ ဝႃႈႁဵတ်းၸိူင်ႉႁိုဝ်လႆႈၽွင်ႈၼႆ ၸိူင်ႉၼႆၶႃႈ။ ဢေႃႈ ၵူၺ်းၵႃႈ ပီႈၼွင်ႉႁႅင်းၵၢၼ်ၵေႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်ၶၢင်းၶႃႈဢေႃႈ။ ၸႂ်ႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈၸွင်ႈႁင်းၵူၺ်း ၼၢႆးၸၢင်ႈၸွင်ႈပၼ်ၵေႃႈယဝ်ႉ ဢလူဝ်း မၼ်းယၢပ်ႇၼႃႇ ၵမ်းဝႃႈတဵမ် ၵမ်းဝႃႈႁၢင်ႈဝႃႈ မၼ်းၶၼ်ၸႂ်ၼႃႇ ႁဵတ်းၼႆၼၼ်ႉၼႃႇ။ ၸႂ်ႈဢေႃႈ ၸႂ်ႈဢေႃႈ။ မိူဝ်ႈယၢမ်းၼၼ်ႉ ၼႂ်းဢွၼ်ႊလၢႆႊ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ ဝၢႆးသေၼၼ်ႉမႃး ၶဝ်ၵေႃႈဝႃႈ ႁႂ်ႈၵႂႃႇတီႈၸတ်းႁႃငၢၼ်း ႁႂ်ႈၶိုၼ်းတႅမ်ႈဢဝ်ၶႃႈ။ ပဵၼ်လူင်းထပဵၼ်းပႅပ်ႇတႅမ်ႈဝႆႉၶႃႈ။ တွင်းမၢႆဝႆႉ ယဝ်ႉၵေႃႈ မၼ်းတေမီးၶိဝ်း 1 2 3 4 5 ပေႃးတဵမ် ၶဝ်ၵေႃႈတေဝႃႈ မိူဝ်ႈၼႆႉဢမ်ႇလႆႈဢႃႈ မိူဝ်ႈ လႆႈဝၼ်းလင်ၸၢၵ်ႇၼၼ်ႉၼႃႇ တေဢဝ်ၵေႃႈ ၼႆၸိူင်ႉၼႆၶႃႈ။ တေပဵၼ်ၸိူင်ႉၼၼ်ၵႂႃႇၶႃႈ။ ပွင်ႇဝႃႈ ဝၢႆးသေပဵၼ်ၶၢဝ်ႇလိုဝ်းလင်ယဝ်ႉၵေႃႈ မိူဝ်ႈလဵဝ်ၼႆႉတႄႉၵေႃႈ ၸွင်ႈၶိဝ်းၵေႃႈ လဵဝ်ငၢႆႈယဝ်ႉ။ ၸႂ်ႈယဝ်ႉၶႃႈ။ မိူဝ်ႈပွၵ်ႈၼိုင်ႈၼႆႉ ပဵၼ်ၶၢဝ်ႇလိုဝ်းလင်လူင်းဝႆႉၶႃႈ။ ၸႂ်ႈၶႃႈ။ လိုဝ်းလင် လိုဝ်းလင်ႁေ ႁဝ်းၶႃႈၵေႃႈ ၶႃႈ ၸွမ်းၼင်ႇႁဝ်းၶႃႈႁဵတ်းၵၢၼ်တေႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ ႁဝ်းၶႃႈၵေႃႈလႆႈပႃးၵၼ်ၶဝ်ႈၵႂႃႇထၢမ်ၶေႃႈထဵတ်ႉၸိင်မၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၶႃႈ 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 ၸူမ်းတႄႉၶႃႈၼႆႉ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းတီႈလီသူၼ်ၸႂ် ၽႂ်လႂ်တီႈပႆႇမီးဝႂ်သီၶွင်ႇသီယၢင်ႇၼႆၵေႃႈ ၶပ်းၶိုင်ၵႂႃႇထၢႆႇၵႂႃႇႁၢင်ႈၵၼ်လႆႈၼႆၶႃႈၼေႃႈ။